မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ တေဢဝ်လွင်ႈတူဝ်ၼပ်ႉ 168 မိူဝ်ႈၼႆႉ တေလၢတ်ႈလွင်ႈတူဝ်ၼပ်ႉ 168။ တူဝ်ၼပ်ႉ 168 ၵွပ်ႈပိူဝ်ႈဝႃႈ မၼ်းပဵၼ်တူဝ်ၼပ်ႉလင် ပဵၼ်တူဝ်ၼပ်ႉလီ ပဵၼ်တူဝ်ၼပ်ႉမီးငိုၼ်း တေလၢတ်ႈၼႄပေႃႈမႄႈပီႈၼွင်ႉၶဝ် ႁဵတ်းသင်လႄႈမၼ်းလင် ႁဵတ်းသင်လႄႈပိူၼ်ႈဢၢမ်းၼႆ တေလၢတ်ႈၼႄလွင်ႈပိုၼ်းပဵၼ်မႃးမၼ်း။ ပိုၼ်းပဵၼ်မႃး ဢၼ်တူဝ်ၼပ်ႉ 168 ၼႆႉ ၵူၼ်းၵမ်ႈၼမ် ၵူၼ်းၵမ်ႈၼမ်ၶႃႈ ၵူၼ်းၵမ်ႈၼမ် ၵမ်ႈပႃႈၼမ်ၼႃႇ ဝႃႈ ၶႃႈၵႆႉလႆႈယိၼ်းဝႃႈ ၶႄႇၼႆႉၵျႃႉၼႃႇ ၶႄႇၼႆႉၵျႃႉၼႃႇ ၶႄႇၼႆႉလႅတ်းၼႃႇ ၶႄႇၼႆႉၶဝ်မေႃႁႃငိုၼ်း ၶႄႇၼႆႉၶဝ်မေႃၵႃႉမေႃၶၢႆ ၶႄႇၼႆႉလႅတ်းၼႃႇ ၼႃႇ ၵမ်ႈၼမ်ၶဝ်ဢၢမ်းၸိူင်ႉၼႆၶႃႈ ဝႃႈ ၶႄႇၼႆႉလႅတ်းၼႃႇ ၶႄႇၼႆႉလၵ်းလႅမ်ၼႃႇ ၶႄႇၼႆႉမေႃႁႃငိုၼ်းၼႃႇ ၶဝ်ဢၢမ်းၸိူင်ႉၼႆ ပီႈၼွင်ႉတႆး ပီႈၼွင်ႉတႆးႁဝ်းၼႃႇ။ ၵေႃႈ မၼ်းသမ်ႉပဵၼ်ၸိူင်ႉၼၼ်ယူႇတႄႉၶႃႈ၊ မၼ်းသမ်ႉပဵၼ်ၸိူင်ႉၼၼ်ယူႇတႄႉ။ ၵမ်ႈပႃႈၼမ် ၵမ်ႈပႃႈၼမ်ၼႆႉ ၶႄႇၼႆႉ ၶဝ်သွၼ်ၵၼ်ၼႆႉ ၶဝ်သွၼ်လၵ်း ၶဝ်သွၼ်လႅတ်း ၶဝ်သွၼ်လွင်ႈမီးပၵ်းပိူင်လီ မီးၸီးၵၢၼ်းလီ။ ၶႄႇတီႈဝၢၼ်ႈၶႃႈၼႆႉ ၶႄႇၼမ်ၼႃႇ ၼႃႇ၊ တီႈဝၢၼ်ႈၶႃႈယူႇၼႆႉ ၶႄႇၼမ်ၼႃႇ၊ တီႈဝဵင်းဢႃႈ တီႈဝဵင်းၶႃႈယူႇၼႆႉ ၶႄႇၼမ်ၼႃႇ။ ၵမ်းၼႆႉ လုၵ်ႈဢွၼ်ႇၶႄႇၼႆႉ လၵ်ႉၵႂႃႇတေႃႇၽၢႆႉ လုၵ်ႈဢွၼ်ႇၶႄႇၼႆႉ လၵ်ႉၵႂႃႇတေႃႇၽၢႆႉ။ ၵမ်းၼႆႉ ပေႃးမႃးႁိူၼ်းၼႆႉ ပေႃႈမႄႈမၼ်းၼႆႉ ႁဵတ်းႁိုဝ်သွၼ်ၼႆ ပေႃႈမႄႈမၼ်းၼႆႉ ၸႂ်ႉၼင်ႈၶုပ်ႉၶဝ်ႇတီႈၼႂ်းၵၢင်ဝၢၼ်ႈၼႆႉ ၼင်ႈၶုပ်ႉၶဝ်ႇဝႆႉ။ ပေႃးၼင်ႈၶုပ်ႉၶဝ်ႇ ပေႃးဝႃႈၼင်ႈၶုပ်ႉၶဝ်ႇယဝ်ႉ ဢဝ်ၼမ်ႉၼႆႉသႂ်ႇၼႂ်းဝၢၼ်ႇတဵမ်တဵမ် မႃးတၢင်ႇႁႂ်ႈၼႂ်းၵေႃႉႁူဝ်လုၵ်ႈၶဝ်ၼႆႉ ဢဝ်ၼမ်ႉၼႆႉသႂ်ႇတဵမ်တဵမ်မႃးတၢင်ႇဝႆႉ ၸႂ်ႉယိပ်းဝႆႉမၼ်ႈမၼ်ႈ ယႃႇပေပၼ်ႁႄႉ ယႃႇပေပၼ်တူၵ်း။ ပေႃးဝႃႈလုၵ်ႈဢွၼ်ႇၼႆႉၼင်ႈၶုပ်ႉၶဝ်ႇဢႃႉ ၼင်ႈၶုပ်ႉၶဝ်ႇ ယဝ်ႉၵေႃႈဢဝ်ဝၢၼ်ႇသႂ်ႇၼမ်ႉတဵမ်တဵမ်မႃးတမ်းၼႂ်းၵေႃႉႁူဝ် ယိပ်းမၼ်ႈမၼ်ႈ ယႃႇပေပၼ်တူၵ်း ယႃႇပေပၼ်ႁႄႉ။ ယဝ်ႉၵေႃႈႁႂ်ႈလၢတ်ႈဝႃႈ ၵႂႃႇတေႃႇၽၢႆႉ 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 ဝႃႈၼႆ လၢတ်ႈယူႇတင်းဝၼ်းႁႃႉ။ ပဵၼ်ႁၢင်ႈၶႃႈ ပဵၼ်ႁၢင်ႈၵမ်းလဵဝ်။ ၵၢင်ၼႂ်မွၵ်ႈ 9 မူင်း တေႃႇထိုင် 12 မူင်း ဢဝ်တိုၵ်ႉလႆႈႁွင်ႉ ၸိူင်ႉၼၼ်တႄႉ ၵေႃႈႁိူၼ်းႁဝ်းၸမ်ၵၼ် ၶႃႈဢမ်ႇႁၼ်ၵႃႈၼႃႇ ၶႃႈဢမ်ႇႁၼ် ႁၼ်ၵပ်းတႃၶႃႈၼႆႉ ပေႃးဝႃႈၶႃႈတႄႉ ၶႃႈဢမ်ႇလႆႈၵႂႃႇတေႃႇၽၢႆႉ တႄႇဝႃႈ ဢၢႆႈဢၼ်ၵႂႃႇတေႃႇၽၢႆႉၼႆႉ တင်းႁဝ်းၼႆႉ ႁဵတ်းၵေႃႉၵၼ်ၶႃႈ ႁဵတ်းၵေႃႉ ၵေႃႈပွၵ်ႈႁဝ်းၼႆႉ ပွၵ်ႉသီႇၼႆႉ ၶႄႇၼမ်ၼႃႇၼေႃႈ ႁဝ်းယူႇပွၵ်ႉသီႇၼႆႉ ၶႄႇၼမ်ၼႃႇ။ ၵမ်းၼႆႉ ၶႄႇၶဝ်ၼႆႉ သွၼ်ၵၼ်ၼႆႉ ၶဝ်သွၼ်ႁႂ်ႈမီးၸီးၵၢၼ်းၼႃႇ သွၼ်ႁႂ်ႈတွင်း ပေႃးၵႂႃႇတေႃႇၽၢႆႉမႃးၼႆႉ ၶဝ်ၵေႃႈဢမ်ႇထႃႉဢမ်ႇလႃႇၼႃႇ ၶဝ်ၵေႃႈလၢတ်ႈဝႃႈ ယႃႇပေႁဵတ်းထႅင်ႈ ပေႃးႁဵတ်းထႅင်ႈၵေႃႈ တေၺႃးတၢမ်ႇထႅင်ႈ။ မိူဝ်ႈၼႆႉၼႆႉ မိူဝ်ႈဝႃးၼႆႉ ႁဵတ်းၽိတ်း တေလႆႈႁပ်ႉတၢမ်ႇ ၼင်ႈၶုပ်ႉၶဝ်ႇဢႃႉ ၼႆဝႃႈ ၼင်ႈၶုပ်ႉၶဝ်ႇၵေႃႈ ဢဝ်ဝၢၼ်ႇၼႆႉ သႂ်ႇၼႂ်းၼမ်ႉတဵမ်တဵမ် မႃးတမ်းဢဝ်ၼႂ်းၵေႃႉႁူဝ်ၼၼ်ႉ ယဝ်ႉၸႂ်ႉယိပ်းဝႆႉ ယႃႇပေႁႄႉ ယႃႇပေႁႄႉ ယႃႇပေတူင်ႉ ၼႆဝႃႈ။ တင်ႈတႄႇ 9 မူင်း တေႃႇထိုင် 12 မူင်းဢႃႉ 9 မူင်း 10 11 12 ဢႃႉ 3 ၸူဝ်ႈမူင်းဢႃႉ ႁဵတ်းၼၼ်တႄႉ ၵႂႃႇတေႃႇၽၢႆႉ ၵႂႃႇတေႃႇၽၢႆႉတႄႉၼႃႇ ယဝ်ႉ ၼႆႉပိူၼ်ႈသွၼ်ၵၼ် ပိူၼ်ႈမီးၸီးၵၢၼ်းၼႃႇ ၼႃႇ။ ယဝ်ႉၵေႃႈ ပေႃးၵၢင်ၼႂ်ၸဝ်ႉ လွၼ်ႇၶႄႇၼႆႉ ပိူၼ်ႈၵႂႃႇႁူင်းႁဵၼ်းၶႄႇၼႃႇ ပွၵ်ႉၶႃႈၼႆႉၼႃႇ ပွၵ်ႉႁဝ်းၼႆႉ ႁူင်းႁဵၼ်းၶဝ်ၵေႃႈ ႁဵတ်းၼႂ်းမူႇဝၢၼ်ႈၼၼ်ႉၼႃႇ။ ၵၢင်ၼႂ်ၸဝ်ႉၼႆႉ ၶဝ်လုၵ်ႉၵႂႃႇသွၼ်လိၵ်ႈၶႄႇ ၵူႈၵေႃႉၶႃႈ လုၵ်ႈၸဝ်ႉၼႃႇ သွၼ်လိၵ်ႈၶႄႇယဝ်ႉ ၸင်ႇၵွႆႈၵႂႃႇသွၼ်လိၵ်ႈႁူင်းႁဵၼ်း ၵႂႃႇႁူင်းႁဵၼ်းထႅင်ႈၼႃႇ။ ပေႃး 8 မူင်း ၸင်ႇၵွႆႈၵႂႃႇႁူင်းႁဵၼ်းထႅင်ႈၼႃႇ။ ၵၢင်ၼႂ်ၸဝ်ႉ မိူဝ်ႈလႅင်း 5 မူင်း ပေႃးၵႂႃႇသွၼ်လိၵ်ႈၶႄႇယဝ်ႉဢႃႉ 5 မူင်း 6 မူင်း တေႃႇထိုင် 6 မူင်းၶိုင်ႈယဝ်ႉ သွၼ်လိၵ်ႈၶႄႇၼႆႉ သွၼ်ၵူႈၼႂ်ၶႃႈၼႆႉ ၼႃႇ ပိူၼ်ႈသွၼ်ၵၼ် ပိူၼ်ႈသွၼ်လီ ပိူၼ်ႈသွၼ်လၵ်းလႅမ် ပိူၼ်ႈသွၼ်မီးၸီးၵၢၼ်းၼႃႇ။ ၵမ်းၼႆႉ ပေႃးပဵၼ်တၢင်ႇၵေႃႉတႄႉ ၶဝ်သွၼ်လုၵ်ႈဢွၼ်ႇၼႆႉၼႃႇ ၶႃႈၵႂႃႇႁၼ် ၶႃႈဢမ်ႇလၢတ်ႈဝႃႈပဵၼ်ၽႂ်တႄႉ ၵူၼ်းမၢင်ၵေႃႉၼႆႉ ၶဝ်သွၼ်ၼႆႉ ဢမ်ႇမႅၼ်ႈမဵဝ်းၶႃႈ သွၼ်လုၵ်ႈဢွၼ်ႇၼႆႉ လႃႇၼႃႇ ပေႃးလႃႇၵေႃႈ လုၵ်ႈဢွၼ်ႇၼႆႉ ပေႃးၶဝ်ၵေႃႈယႂ်ႇမႃး ၶဝ်ၵေႃႈၵႂႃႇပဵၼ်ပေႃႈၵူၼ်းမႄႈၵူၼ်းဢိူဝ်ႈ ၶဝ်ၵေႃႈၵႂႃႇပဵၼ်ၵူၼ်းၶီႈလႃႇ ဢၼ်ၼႆႉၵေႃႈဢမ်ႇလီ။ ထႅင်ႈမဵဝ်းၶႃႈ ပေႃးလွၼ်ႉႁဵတ်းတၢင်းၽိတ်းၼႆ သမ်ႉပေႃႉပိူၼ်ႈဢႃႈ ၼႃႇ ဢၼ်ၼႆႉၵေႃႈဢမ်ႇလီ။ ဢၼ်ပေႃႉၵၼ်ၼႆႉဢမ်ႇလီ။ လုၵ်ႈဢွၼ်ႇၼႆႉ ပေႃးၵေႃႈယႂ်ႇမႃး မၼ်းၵေႃႈၵႂႃႇပဵၼ်ပေႃႈၵူၼ်းမႄႈၵူၼ်းဢႃႈ။ မိူဝ်ႈၵေႃႉလဵၵ်ႉ ပေႃႈမႄႈမၼ်းပေႃႉမၼ်း၊ ပေႃးမၼ်းၵႂႃႇပဵၼ်ပေႃႈၵူၼ်းမႄႈၵူၼ်း မၼ်းၶိုၼ်းၵႂႃႇပေႃႉလုၵ်ႈၶိုၼ်းဢိူဝ်ႈ။ ၶွင်သွၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ၽႂ်လႂ်သွၼ်ၽိတ်းၶႃႈ၊ ငဝ်းသွၼ်ၽိတ်းမႃးၶႃႈ ၼႃႇ။ တူၺ်းလူး ပီႈၼွင်ႉၶႄႇၼႆႉ ပိူၼ်ႈသွၼ်လုၵ်ႈဢွၼ်ႇၼႆႉ ပိူၼ်ႈဢမ်ႇထႃႉ ဢမ်ႇပေႃႉၼႃႇ၊ ထႃႉၵေႃႈဢမ်ႇထႃႉ ပေႃႉၵေႃႈဢမ်ႇပေႃႉ။ ပိူၼ်ႈလၢတ်ႈဝႃႈ ပေႃးတေႃႇၽၢႆႉၼႆႉ တေလႆႈၺႃးတၢမ်ႇ ၼင်ႈၶုပ်ႉၶဝ်ႇ ဢဝ်ဝၢၼ်ႇသႂ်ႇၼႂ်းၼမ်ႉ တဵမ်တဵမ်ႁေ တမ်းဝႆႉၼိူဝ်ၵွၵ်းႁူဝ် ယိပ်းဝႆႉမၼ်ႈမၼ်ႈ ယႃႇပေပၼ်ႁႄႉ ယႃႇပေတူင်ႉ ၼႃႇ။ 9 မူင်းတေႃႇ 12 မူင်းၼႆႉ မီး 3 ၸူဝ်ႈမူင်းဢႃႈ။ လုၵ်ႈဢွၼ်ႇၵေႃႉၼၼ်ႉၵေႃႈ လၢပ်ႇတေႃႇၸူဝ်ႈသၢၵ်ႈမၼ်းဢႃႈ။ ပီႈၼွင်ႉ ၵမ်ႈၽွင်ႈသွၼ်လုၵ်ႈၼႆႉလႃႇ ၵမ်ႈၽွင်ႈသွၼ်လုၵ်ႈၵမ်ႈပေႃႉ လႄႈ ပီႈၼွင်ႉၶႄႇသမ်ႉ သွၼ်လုၵ်ႈသမ်ႉ ဢမ်ႇထႃႉဢမ်ႇပေႃႉ ၵူၺ်းၵႃႈ သမ်ႉၸႂ်ႉၼင်ႈ 3 ၸူဝ်ႈမူင်းႁေ ဢဝ်ဝၢၼ်ႇၼမ်ႉတမ်းဝႆႉၼႂ်းၵွၵ်းႁူဝ်ၼၼ်ႉ ဢၼ်လႂ်တေလႆႈၽွၼ်းလီၼမ်။ ၶႄႇၼၼ်ႉၼႃႇ လႆႈၽွၼ်းလီၼမ်။ ၶႄႇၼႆႉ ၶဝ်ၸီးၵၢၼ်းၶဝ်လီ ပၵ်းပိူင်ၶဝ်လီ ၶဝ်သွၼ်ၵၼ်လီ တႄႇမိူဝ်ႈၵေႃႉလဵၵ်ႉ ၸင်ႇဝႃႈ ပေႃးၵေႃႉယႂ်ႇမႃးၼႆ ၶဝ်မီးၼမ်ႉၵတ်ႉ ၽၢႆႇႁႃငိုၼ်း ပဵၼ်ၵူၼ်းမီးၸီးၵၢၼ်း ၼႃႇ ဢမ်ႇတူၵ်းတႅမ်ႇ ၶဝ်မီးတၢင်းႁူႉ ၶဝ်လၵ်းလႅမ်ၼႃႇ ၶႄႇၼႆႉ ၵေႃႈငဝ်ႈမၼ်းသွၼ် တႄႇမၼ်း တီႈတႄႇသွၼ်မႃးလၵ်းလႅမ်ဢႃႇ ၼႃႇ။ ဢၼ်ၼႆႉပဵၼ် မိူဝ်ႈၼႆႉတေၼပ်ႉ တေလၢတ်ႈလွင်ႈတူဝ်ၼပ်ႉ 168 ၼႆႉ မၼ်းၵပ်းၵၢႆႇၵၼ် လွင်ႈၵူၼ်းသွင်ၶိူဝ်း ၶိူဝ်းတႆးလႄႈ တင်းပီႈၼွင်ႉၶႄႇ။ ႁဝ်းၶႃႈၵေႃႈပဵၼ်တႆး ႁဝ်းၵေႃႈယူႇပွၵ်ႉသီႇ တႆးၼမ်ထူၼ်ႈ ပွၵ်ႉသီႇၵေႃႈၶႄႇၼမ်ထူၼ်ႈ။ ငဝ်ႈၶၢမ်ႇပိုၼ်ႉလွင်ႈသွၼ်ၵူၼ်းႁဝ်းၼၼ်ႉ သွၼ်မႃးဢမ်ႇမိူၼ်ၵၼ်။ ပေႃးသွၼ်လုၵ်ႈဢွၼ်ႇၼႆႉ ယႃႇပေပေႃႉ ယႃႇပေထႃႉ ယႃႇပေလႃႇ။ လွင်ႈပေႃႉၵၼ် လွင်ႈလႃႇၵၼ်ၼႆႉ ပေႃးႁဝ်းႁဵတ်းတေႃႇၶဝ် ပေႃးၶဝ်ဝၼ်းၼိုင်ႈမႃး ၶဝ်သမ်ႉၵႂႃႇပဵၼ်ပေႃႈၵူၼ်းမႄႈၵူၼ်း ၶဝ်သမ်ႉၵႂႃႇႁဵတ်းတေႃႇလုၵ်ႈဢွၼ်ႇၶဝ်ထႅင်ႈႁႂ်ႈၼႆ မၼ်းပဵၼ်တၢင်းႁူႉ။ ပေႃးႁဵတ်းၸိူင်ႉၶႄႇၼၼ်ႉ မၼ်းပဵၼ်တၢင်းႁူႉ။ လုၵ်ႈဢွၼ်ႇၵေႃႈ တွင်းတေႃႇၸူဝ်ႈသၢၵ်ႈ ၼၼ်ႉၼႃႇ လၢႆးသွၼ်ၵၼ်။ ၵမ်းၼႆႉ တူဝ်ၼပ်ႉဢၼ်ၵႃႈလိူဝ်ပိူၼ်ႈ ၼႂ်းမိူင်းၶႄႇ တူဝ်ၼပ်ႉဢၼ်ၵႃႈလိူဝ်ပိူၼ်ႈ ၼႂ်းမိူင်းၶႄႇ ဢၼ်ၶႄႇၶဝ်ၵျိူၵ်ႈၼႃႇသေပိူၼ်ႈ တူဝ် 8 ၼေႃႈ။ ပေႃးပဵၼ်တူဝ်ၼပ်ႉၼႂ်းမိူင်းၶႄႇၼႆႉ ပေႃးတၢင်းလင် မီး 8 လၢႆလၢႆတူဝ်ပေႃးၼႆ ၵႃႈလိူဝ်ပိူၼ်ႈဢႃႇ ၼႃႇ။ တၢင်းလင်မီး 8 လၢႆလၢႆတူဝ်ပေႃးၼႆ ၵႃႈလိူဝ်ပိူၼ်ႈဢႃႇ ၼႂ်းမိူင်းၶႄႇၼၼ်ႉ။ ၵမ်းၼႆႉသမ်ႉ ပီႈၼွင်ႉၵူၼ်းၶိူဝ်းလႂ်ၵေႃႈ မီးၶွင်လီၵူႈမဵဝ်း။ ပီႈၼွင်ႉတႆးၵေႃႈ မီးဢၼ်လီ၊ ပီႈၼွင်ႉထႆးၵေႃႈ မီးဢၼ်လီ၊ ပီႈၼွင်ႉမၢၼ်ႈၵေႃႈ မီးဢၼ်လီ။ ဢၼ်ၼႆႉမၼ်း ၶႃႈတေလၢတ်ႈၼႄ ဢၼ်ၶဝ် ပီႈၼွင်ႉမၢၼ်ႈ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၶႄႇ သီႇမိူင်းၼႆႉ ၶႃႈတေလၢတ်ႈၼႄဝႃႈ ၶွင်လီၶဝ်ပဵၼ်ႁႅင်းလၢႆလၢႆ။ ၶွင်လီပီႈၼွင်ႉတႆးၵွၼ်ႇ။ ၶွင်လီပီႈၼွင်ႉတႆးၼႆႉ တူဝ် 6 ပေႃးဝႃႈ 5 ပၼ်ႇတူၵ်း 6 ပၼ်ႇၶိုၼ်ႈၼႆႉ ပေႃးဝႃႈ ႁဵတ်းသင်ၵေႃႈယဝ်ႉ ပေႃးဝႃႈ 6 ၼႆႉ ၸူမ်းၼႃႇ တႆးၼႆႉ ပၼ်ၵၼ်ၵေႃႈၸူမ်းၼႃႇ 5 ပၼ်ႇတူၵ်း 6 ပၼ်ႇၶိုၼ်ႈၼႆႉ ၸူမ်းၼႃႇ ပေႃးဝႃႈ 6 ၼႆႉ ပေႃးပဵၼ်မၢႆၽူင်း ပေႃးမီး 6 ၼမ်ၵေႃႈ လီဢိူဝ်ႈ ၼႂ်းၸႂ်ၼႆႉ ၵျေႃႇဝႆႉဢိူဝ်ႈၼႃႇ ၼႂ်းၸႂ်ၼႆႉ ၵျေႃႇဝႆႉ ၵေႃႈပေႃးဝႃႈ 6 5 ပၼ်ႇတူၵ်း 6 ပၼ်ႇၶိုၼ်ႈၼႆႉ ပေႃးၽႂ်ႁၼ်ၵေႃႈ ပေႃးမီး 6 ၼမ်ၼႆႉ ၵျိူၵ်ႈဝႆႉဢိူဝ်ႈ။ ၵူၺ်းၵႃႈ ၸွင်ႇၵႃႈႁႃႉၼႆ ၵႃႈဢိူဝ်ႈ ပေႃးတူၺ်းလႄႈ ပေႃးမိူင်းတႆးလႆႈလွတ်ႈလႅဝ်းၵွၼ်းၶေႃယဝ်ႉ တူဝ် 6 တေၵႃႈဢိူဝ်ႈ။ ပေႃးမီး 6 6 သွင်သၢမ်တူဝ်တၢင်းလင်တႄႉ တေၵႃႈထူၼ်ႈဢႃႈ။ ႁဵတ်းသင်လႄႈၵႃႈ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးၵျိူၵ်ႈ 5 ပၼ်ႇတူၵ်း 6 ပၼ်ႇၶိုၼ်ႈ တိုၼ်းၵျိူၵ်ႈ 6 ဝႆႉဢဝ်ၼႃႇ ၼႃႇ။ ၵမ်းၼႆႉသမ်ႉ မႃးတူၺ်းပီႈၼွင်ႉထႆး ပီႈၼွင်ႉထႆးသမ်ႉ ၸဵမ်မိူဝ်ႈၵွၼ်ႇမိူဝ်ႈမိုၼ်ႉ တေႃႇထိုင်တေႃႈလဵဝ် သမ်ႉၵျိူၵ်ႈတူဝ် 9 တူဝ် 9 တူဝ် 9 ၼႆႉ ၵျိူၵ်ႈထူၼ်ႈ။ ပေႃးမီးတူဝ် 9 ၼႆႉ မၼ်းပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင် ၼႃႇ ၵႂႃႇတၢင်းၼႃႈ တၢင်းၼႃႈ တၢင်းၼႃႈ ၼႃႇ။ ၵႂၢမ်းထႆးဝႃႈၼႃႇ ก้าวหน้า ก้าวไกล ก้าวต่อไป 9 ၼႆႉ ၵႂႃႇတႄႉတႄႉ ၼႃႇ ၶိုပ်ႈၼႃႈ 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 ၵႂႃႇတႄႉ 9 ၼႆႉ ၵၢဝ်ႈၼႃႈ။ မၼ်းပွင်ႇ တီႈပွင်ႇၵေႃႈ ၸႂ်ၶႅမ်ႉ ယဝ်ႉၵေႃႈ ၶဝ်ၵေႃႈၵျိူၵ်ႈ ပေႃးဝႃႈ 9 ၼႆႉ ၸရိူၼ်းၵၢဝ်ႈၼႃႈ ၶဝ်ဝႃႈၸိူင်ႉၼၼ်။ ၸရိူၼ်းၵၢဝ်ႈၼႃႈၼႆႉ ၵႂၢမ်းတႆးႁဝ်းၵေႃႈပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇၶိုၼ်ႈၼႃႈ ၶိုၼ်ႈယႂ်ႇၶိုပ်ႈၼႃႈ ၼႃႇ ၶိုၼ်ႈယႂ်ႇၶိုပ်ႈၼႃႈ ၵျိူၵ်ႈၼႃႇ ပေႃးၼႂ်းမိူင်းထႆးၼႆႉ ပေႃးတၢင်းလင်ပဵၼ်ၵဝ်ႈသၢမ်တူဝ်သီႇတူဝ်ၼႆႉ ၵႃႈၼႃႇ ၵႃႈၵူႈဢၼ်ၼႃႇ။ ပေႃးတၢင်းလင်မီးၵဝ်ႈသၢမ်တူဝ်သီႇတူဝ် ပေႃးၼႆ ၵႃႈထူၼ်ႈၼႃႇ ၵႃႈလိူဝ်ပိူၼ်ႈၼႃႇ။ ဢၼ်ၼႆႉ ပီႈၼွင်ႉထႆးၵျိူၵ်ႈ ပီႈၼွင်ႉတႆးၵျိူၵ်ႈႁူၵ်း ပီႈၼွင်ႉထႆးၵျိူၵ်ႈၵဝ်ႈ ဢၼ်လီမိူၼ်ၵၼ်ၼႃႇ။ ႁူၵ်းၶႂ်ႈၵေႃႈ ပေႃးမႃးၸပ်းၵဝ်ႈၼႆ သမ်ႉပဵၼ်ၵၢၼ်ငိုၼ်းလီ ၼႃႇ မီးငိုၼ်း ၸႂ်ၵျေႃႇၸႂ်သိူဝ်း 6996 လီထူၼ်ႈဢႃႉ။ တႆးတင်းထႆးၼႆႉ ပဵၼ်ပီႈၼွင်ႉၵၼ် ၵျိူၵ်ႈၵေႃႈၵျိူၵ်ႈၶႅမ်ႉမိူၼ်ၵၼ်ဢႃႉ လၢတ်ႈၵႂၢမ်းၵေႃႈပွင်ႇၵၼ် ၽိဝ်ၼိူဝ်ႉၵေႃႈမိူၼ်ၵၼ် လွင်ႈၵိၼ်တၢင်းယမ်ႉၵေႃႈမိူၼ်ၵၼ် ၼႃႇ ပဵၼ်ၶိူဝ်းလဵဝ်ၵၼ်။ ပီႈၼွင်ႉတႆးတင်းပီႈၼွင်ႉထႆး ပဵၼ်ပီႈၼွင်ႉၵၼ် ၶိူဝ်းလဵဝ်ၵၼ် ႁၵ်ႉၵၼ်တႃႇသေႇ။ ၵမ်းၼႆႉ သိုပ်ႇၵႂႃႇတူၺ်း ပီႈၼွင်ႉမၢၼ်ႈ။ ပီႈၼွင်ႉမၢၼ်ႈၼႆႉသမ်ႉ ၵျိူၵ်ႈတူဝ်ႁႃႈ ၼႃႇ ပီႈၼွင်ႉမၢၼ်ႈၼႆႉ ၵျိူၵ်ႈတူဝ်ႁႃႈ။ မိူဝ်ႈႁဝ်းၵေႃႉလဵၵ်ႉၼႆႉ သီႇလိၵ်ႈၶၢဝ်ၼႆႉ ၶဝ်ႁွင်ႉ ငႃးတူင်းလူင်း ၼႃႇ ၵႂၢမ်းမၢၼ်ႈၼႃႇ ၵႂၢမ်းမၢၼ်ႈဝႃႈ ငႃးတူင်းလူင်း။ ဢလူၺ်း ပေႃးလႆႈသူႇငႃးတူင်းလူင်းၼႆႉ မဵတ်ႉတႃႇဢၸုၼ်ႇၵျႃႉၼႃႇ ၽႂ်ၵေႃႈၶႂ်ႈသူႇၼႃႇ ငႃးတူင်းလူင်းၼႆႉ ႁႃႈသၢမ်တူဝ်ၼႆႉ။ ၵမ်ႈၽွင်ႈၼႆႉ ၵႂႃႇၵဵပ်းဢဝ် ဢၼ်ပိူၼ်ႈပႅတ်ႈ ၵွင်ႇပဝ်ႇၼၼ်ႉၼႃႇ ဢိူပ်ႇပဝ်ႇၼၼ်ႉ ဢိူပ်ႇၽၢင်းၼၼ်ႉ ၵႂႃႇၵဵပ်းဢဝ်ႁေ ၵေႃႈမႃးသႂ်ႇထူင်ဝႆႉ ၵဵပ်းမႃးသႂ်ႇထူင်ဝႆႉ။ ၵမ်းၼႆႉသမ်ႉ ၵႂႃႇသိုဝ်ႉသီႇလိၵ်ႈ ဢၼ်ပေႃးပွင်း မိူၼ်ၼင်ႇ တူႇယႃႇ ပူၵ်ႉပႃး ၶႃႈပွင်း သိင်ႇသိင်ႇ ၼႆႉ သိုဝ်ႉသီႇလိၵ်ႈၶၢဝ်ၸိူဝ်းၼၼ်ႉ ယႃႉႁေၵေႃႈ သမ်ႉမႃးသႂ်ႇၼႂ်းဢိူပ်ႇ ငႃးတူင်းလူင်း။ ၵမ်းၼႆႉ ပေႃးတေၵိၼ်ၼႃႇ ပိုတ်ႇ ၵေႃႈဢႅပ်ႇငႃးတူင်းလူင်းႁေၵေႃႈ ၸၼ်ဢွၵ်ႇမႃးႁႂ်ႈလုတ်ႇ။ ပေႃးပိူၼ်ႈတူၺ်း ဢႃႈ ဢၢႆႈၼႆႉ ဢသၢင်ႈသုင်ၼႃႇၼႆ ပတ်ႉငႃးတူင်းလူင်းႁေၼႆႉ မႃးၵေႃႈ ၸၢမ်းတႄႉလႅၼ်ႈလူးဢၢႆႈ ၼႆႉ တႆးၵေႃႉၵေႃႈ ၶႂ်ႈဝၢင်းတႄႉ ၶႂ်ႈဝတ်ႉတႄႉ မၢၼ်ႈၼႆႉ ၶဝ်ၵျိူၵ်ႈၼႃႇ ႁႃႈၼႆႉ ၵႃႈတီႈသီႇလိၵ်ႈၼၼ်ႉ ၵွင်ႇသီႇလိၵ်ႈၼၼ်ႉ မိူဝ်ႈၵူႈပွၵ်ႈ မိူဝ်ႈၵေႃႉလဵၵ်ႉလႄႈ ငႃးတူင်းလူင်း ဢသၢင်ႈသုင်လိူဝ်ပိူၼ်ႈၼႃႇ။ ဢၼ်ၼႆႉၵေႃႈ ၸိုဝ်ႈ ၵမ်းၼႆႉသမ်ႉ ပေႃးႁဝ်းၵႂႃႇလႄႇမိူင်းမၢၼ်ႈၼႆႉ ၵႃႈတီႈႁိင်ႇဢၼ်ၶဝ်တွႆႇတၢင်းၼၼ်ႉ ၶွင်လွင်းၶဝ်ၼၼ်ႉ ၶွင်လွင်းဝႃႈ ၸီးၸေႇဝႃႈၸိူဝ်းၼၼ်ႉ မၼ်းမီးတူဝ်ႁႃႈ ၶဝ်တႅမ်ႈဝႆႉတူဝ်ႁႃႈတီႈလဵဝ်ၼႃႇ။ ဢမ်ႇလိူဝ်သေ တပ်ႉသိုၵ်းမၢၼ်ႈ ဢၼ်ၶဝ်တင်ႈၶိုၼ်ႈမႃးၵေႃႈ ၼပ်ႉ တပ်ႉမ 55 ၼႆႉၼႃႇ တပ်ႉမ 55 ပွင်ႇဝႃႈ တပ်ႉ 55 ၼၼ်ႉၼႃႇ ၶဝ်ၵျိူၵ်ႈလိူဝ်ပိူၼ်ႈၼႃႇ။ တီႈလူႇတီႈဝႆႈ ဢီႈသင်ၵေႃႈယဝ်ႉ ၶဝ်တိုၼ်းၵျိူၵ်ႈၶႃႈၼႃႇ။ ၶဝ်တိုၼ်းၵျိူၵ်ႈၶႃႈ။ ႁႃႈၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈၼႃႇ။ ပေႃးမီးႁႃႈ ၶဝ်ၵျေႃႇၸႂ်ဢႃႈ၊ ပေႃးမီးႁႃႈ ၶဝ်သိူဝ်းၸႂ်ဢႃႈ ၼႃႇ။ ၶဝ်ၼႆႉ ၵျိူၵ်ႈၶႃႈလိူဝ်ပိူၼ်ႈ။ ပေႃးတူဝ်ႁူၵ်းၼႆႉ ၶဝ်ၵူဝ်ၼႃႇ ၼႃႇ၊ မၢၼ်ႈၼႆႉ ၶဝ်ၵူဝ်ႁူၵ်း။ ပေႃးဝႃႈ ႁူၵ်းၼႆႉ ဝႃႈႁိုဝ်ၼႆ ႁူၵ်းၼႆႉ သမ်ႉဝႃႈ ၶျွၵ်ႉၼႆဝႃႇ၊ ၶျွၵ်ႉ။ ၵမ်းၼႆႉ မီး တပ်ႉမမူး ၸႂ်ႉၵူၼ်းၼုမ်ႇၼႆႉ ၵႂႃႇယိမ်ဝၢၼ်ႇတီႈၵျွင်းမုၼ်ၸဝ်ႈ၊ ၵႂႃႇယိမ်ဝၢၼ်ႇ ၵႂႃႇယိမ်ၸေႃႉ ၵႂႃႇယိမ်ၸပွႆး ၵႂႃႇယိမ်ၵူႈမဵဝ်း ၵႂႃႇယိမ်တီႈၵျွင်း။ ၵမ်းၼႆႉ မၼ်းသင်ႇၵူႈၵေႃႉ မၼ်းဝႃႈ ယႃႇပေဢဝ်တူဝ်ႁူၵ်းၼႃႈ၊ ယႃႇပေဢဝ်ႁေမဵဝ်းၼႃႈ တူဝ်ႁူၵ်းၼႆႉ ၼႆဝႃႈ။ ဢီႈသင်ၵေႃႈယဝ်ႉ ပေႃးပဵၼ်တူဝ်ႁူၵ်း ယႃႇပေဢဝ်ၼႆ မၼ်းလၢတ်ႈၵႂၢမ်းမၢၼ်ႈၸိူင်ႉၼႆ။ ပေႃးဢမ်ႇပဵၼ်တူဝ်ႁူၵ်းၵေႃႈ ဢဝ်မႃးၼႆ။ ပႃႇမသူႇ ၶျွၵ်ႉမႃးယူႇၼႆႉ ဝႃႈၸိူင်ႉၼၼ်ၼႃႇ။ ပေႃးႁဝ်းၵႂႃႇၼပ်ႉတူၺ်းၸေႃႉၼႆႉ ၸေႃႉၼႆႉ ပေႃးမီး 60 ၼႆၼႃႇ ႁဝ်းၵေႃႈဢဝ် 59။ ပေႃးႁဝ်းၼပ်ႉတူၺ်းဝၢၼ်ႇ ပေႃးမီး 60 ႁဝ်းၵေႃႈဢဝ် 59။ ပေႃးႁဝ်းၼပ်ႉတူၺ်းမေႃႈ ႁူၵ်းလုၵ်ႈ ႁဝ်းၵေႃႈဢဝ်ႁႃႈလုၵ်ႈ။ ဢၼ်လႂ်ဢၼ်ယႂ်ႇ ဢၼ်လႂ်ၵေႃႈယဝ်ႉ ဢၼ်လႂ်ၵေႃႈယႃႇ ပေႃးပဵၼ်တူဝ်ႁူၵ်းၼႆႉ ၶဝ်ဢမ်ႇဢဝ်လႃးလႃး မၢၼ်ႈၼႆႉ တိုၼ်းဢမ်ႇဢဝ်ၼႃႇ။ ဢၼ်ၼႆႉ တူဝ်တမ်ႇမမူႇလၢတ်ႈ မၼ်းဢဝ် ပေႃးပဵၼ်တူဝ်ႁူၵ်းၼႆႉ ၶဝ်ၵူဝ်ၼႃႇ ၶဝ်ၵူဝ်ႁႂ်ႈပိူၼ်ႈဢဝ်တူဝ်ႁူၵ်းၼႆႉ မၼ်းပွင်ႇဝႃႈ ၶျွၵ်ႉ ၵႂၢမ်းတႆးဝႃႈ ႁႅင်ႈ ႁႅင်ႈ မၼ်းၵေႃႈပွင်ႇဢၼ်လဵဝ်ၵၼ် မၼ်းၵေႃႈပွင်ႇဝႃႈ ႁႅင်ႈ။ ဢၼ်ၼႆႉၵၼ်ၼႆႉ တူၺ်းသွင်ၸၼ်ႉၼႆႉ ဢၼ်ၼၼ်ႉ သိုဝ်ႈမႄႈထဝ်ႈ။ ၵမ်းၼႆႉ ပီႈၼွင်ႉထႆး ၵျိူၵ်ႈတူဝ်ၵဝ်ႈ၊ ပီႈၼွင်ႉတႆး ၵျိူၵ်ႈတူဝ်ႁူၵ်း၊ ပီႈၼွင်ႉမၢၼ်ႈ ၵျိူၵ်ႈတူဝ်ႁႃႈ ယဝ်ႉ။ သိုပ်ႇသေၼႆႉ ႁဝ်းတေတူၺ်း ပီႈၼွင်ႉၶႄႇ။ ပီႈၼွင်ႉၶႄႇ ၵျိူၵ်ႈတူဝ်ပႅတ်ႇ၊ ပီႈၼွင်ႉၶႄႇၼႆႉ ၵျိူၵ်ႈတူဝ်ပႅတ်ႇ။ မၼ်းၵေႃႈ ဢွၵ်ႇသဵင်ဝႃႈ မၢၵ်ႈမီး ၼႃႇ ၵႂႃႇ ပွင်ႇၸိူင်ႉၼၼ်။ ထႅင်ႈမဵဝ်းသမ်ႉ တူဝ်ပႅတ်ႇၼႆႉ တႅမ်ႈၶႅမ်ႉလိူဝ်ပိူၼ်ႈ။ ပေႃးၵူၼ်းတႅမ်ႈတူဝ်ပႅတ်ႇၼႆႉ ၶႂ်ႈတႅမ်ႈႁႂ်ႈတႅမ်ႈဢႃႉ မၼ်းတေၶွႆႈၵၼ်ၶိုၼ်းတိၵ်းတိၵ်းၶႃႈ။ တႅမ်ႈၽႂ်ၵေႃႈယဝ်ႉ တႅမ်ႈထိူင်းၵေႃႈယဝ်ႉ တႅမ်ႈတူဝ်ပႅတ်ႇၼႆႉ မၼ်းၶွႆႈၵၼ်ၶိုၼ်းတိၵ်းတိၵ်း မၼ်းယဝ်ႉႁႂ်ႈပွၵ်ႈ မၼ်းယဝ်ႉႁႂ်ႈပွၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၶႄႇၼႆႉ ၵျိူၵ်ႈတူဝ်ပႅတ်ႇ။ မိူဝ်ႈၼႆႉ မႃးထိုင်လွင်ႈတူဝ်ၼပ်ႉ 168။ ပေႃႈမႄႈပီႈၼွင်ႉႁဝ်း တႆးၵေႃႈယဝ်ႉ ၸၢဝ်းၶိူဝ်းလႂ်ၵေႃႈယဝ်ႉ ပေႃးထွမ်ႇသဵင်လုင်းသြႃႇလၢတ်ႈၵေႃႈ လူဝ်ႇလႆႈၸႂ်ႉၵေႃႈ ၶႅမ်ႉဢေႃႈ၊ ၸႂ်ႉၵေႃႈ ၶႅမ်ႉဢေႃႈ။ ၸႂ်ႉၵေႃႈလီယူႇ ၸႂ်ႉၵေႃႈၶႅမ်ႉဢေႃႈ။ ပေႃးဝႃႈ ၼိုင်ႈ ၼႃႇ တူဝ်ၼိုင်ႈၼႆႉ မၼ်းမိူၼ်တႃဝၼ်းၶႃႈ။ တူဝ်ၼိုင်ႈၼႆႉ ပဵၼ်တႃဝၼ်း။ တူဝ်ၼိုင်ႈၼႆႉ ပၼ်သၢႆလႅင်း ၼႂ်းၺၢၼ်ႇပိင်ႇၺႃႇ ဢွၵ်းဢေႃၵူၼ်းႁဝ်း ႁတ်းႁၢၼ် ၼႂ်းၵၢၼ်တႅပ်းတတ်း ၵူႈလွင်ႈလွင်ႈ။ တူဝ်ၼိုင်ႈၼႆႉ ပေႃးၽႂ်ၸႂ်ႉၼႃႇ ႁႂ်ႈမီးတူဝ်ၼိုင်ႈ။ ပေႃးဝႃႈ ပေႃးတူဝ်ၼိုင်ႈမီးတူဝ် ပေႃးၼႆၵေႃႈ ၵူၼ်းၵေႃႉၼၼ်ႉၼႆႉ တေမီးတၢင်းႁတ်းႁၢၼ် လႅတ်းသႅဝ်း ႁတ်းႁၢၼ် ၼႂ်းၵၢၼ်တႅပ်းတတ်း ၵူႈလွင်ႈလွင်ႈ ၼႃႇ။ ႁတ်းႁၢၼ် လႅတ်းသႅဝ်း ပွင်ႇၸႂ်လႅင်းၸႂ် ၼႂ်းၵၢၼ်တႅပ်းတတ်း ၵူႈလွင်ႈလွင်ႈ။ ၵမ်း ၶႃႈႁၼ်ၵူၼ်းမၢင်ၵေႃႉ ၼႃႇ ၶႃႈႁၼ်ၵူၼ်းမၢင်ၵေႃႉ ပေႃးပိူၼ်ႈမႃးထၢမ်ဝႃႈ ပေႃႈလုင်း ႁဝ်းတေမႃးယွၼ်းၵိၼ်မၢၵ်ႇလၢင်းသူလုၵ်ႈလူး ဝႃႈၸိူင်ႉၼႆၼေႃႈ။ ႁဝ်းတေမႃးယွၼ်းၵိၼ်မၢၵ်ႇလၢင်းသူလုၵ်ႈလူး ပေႃႈလုင်း၊ ယွၼ်းၵိၼ်ဢွႆႈသူတူဝ်ၼေႃႈ။ ၵမ်းၼႆႉ ပေႃႈလုင်းၵေႃႉၼႆႉ မၼ်းတေဝႃႈ ၵမ်းဢေႈ ၵမ်း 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 ပေႃႈလုင်းတေမိူဝ်းထၢမ်မႄႈပႃႈသူၵွၼ်ႇ၊ မိူဝ်းထၢမ်တူၺ်းမႄႈပႃႈသူၵွၼ်ႇ။ ၵႂၢမ်းၶေႃႈၼႆႉ ယွၼ်ႉသင်လႄႈ ဝႃႈၼၼ်ၼႃႇ၊ ယွၼ်ႉဝႃႈ မၼ်းဢမ်ႇႁတ်း တႅပ်းတတ်း မၢၵ်ႇလၢင်းလုၵ်ႈၼိုင်ႈ ပိူၼ်ႈမႃးယွၼ်း မၼ်းဢမ်ႇႁတ်းပၼ်ၵိၼ်။ ဢွႆႈတူဝ်ၼိုင်ႈ ပိူၼ်ႈမႃးယွၼ်း မၼ်းၵေႃႈဢမ်ႇႁတ်းပၼ်။ မၼ်းဢမ်ႇႁတ်းတႅပ်းတတ်း။ မၼ်းလူဝ်ႇမိူဝ်းထၢမ်မေးမၼ်းၵွၼ်ႇ ၼႆဝႃႈ။ ဢၼ်လႂ်လမ်ႇလွင်ႈ ဢၼ်လႂ်ဢမ်ႇလမ်ႇလွင်ႈ မၼ်းဢမ်ႇမေႃတႅပ်းတတ်း။ ဢၼ်လႂ် ၼႃႈတီႈႁူဝ်ၼႃႈၼႃႈႁိူၼ်း၊ ဢၼ်လႂ် ၼႃႈတီႈမႄႈၸဝ်ႈႁိူၼ်း မၼ်းဢမ်ႇမေႃတႅပ်းတတ်း။ ၵၢၼ်ဢၼ်လႂ် ယူႇၼႂ်းဢမ်းၼၢတ်ႈပေႃႈၸဝ်ႈႁိူၼ်း၊ ၵၢၼ်ဢၼ်လႂ်ၸိူဝ်းလႂ် ယူႇၼႂ်းဢမ်းၼၢတ်ႈမႄႈၸဝ်ႈႁိူၼ်း မၼ်းဢမ်ႇမေႃတႅပ်းတတ်း။ ပေႃးမၼ်းပဵၼ်ၵူၼ်းဢမ်ႇမေႃတႅပ်းတတ်း ပေႃးၼႆၵေႃႈ မၼ်းလႆႈဢဝ်မေးမၼ်းတႅပ်းတတ်း။ မေးမၼ်းတႅပ်းတတ်းၸိူင်ႉႁိုဝ်ၵေႃႈ မၼ်းၵေႃႈလႆႈ ဢွၵ်ႇၶႃႈ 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 ၸွမ်းၸိူင်ႉၼၼ်ၼႃႇ ၼႃႇ။ ၼၼ်ႉၶႃႈၼႃႇ ၵူၼ်းၸၢႆး မၼ်းဢမ်ႇမေႃတႅပ်းတတ်း။ ပေႃးၸိူင်ႉၼၼ် လၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းၸၢႆးၼႆႉ ၵူႈၵေႃႉ လူဝ်ႇလႆႈမီးတူဝ်ၼိုင်ႈ တူဝ်ၼိုင်ႈ ၼိုင်ႈတူဝ် တူဝ်ၼိုင်ႈၼႆႉ ႁႂ်ႈမီးတူဝ်။ ၵူၼ်းၸၢႆး လူဝ်ႇလႆႈပဵၼ်ၵူၼ်းၸၢႆးၸႅတ်ႈၸႅတ်ႈ၊ ၵူၼ်းၸၢႆး ၵေႃႉၸၢႆး လူဝ်ႇလႆႈပဵၼ်ၵေႃႉၸၢႆး၊ လူဝ်ႇလႆႈႁတ်းတႅပ်းတတ်း ဢၼ် လွင်ႈတၢင်း ဢၼ်ၵိုင်ႇ ဢၼ်သဵင်ႈယႃႈ ဢၼ်ႁဝ်းတႅပ်းတတ်းလႆႈ ႁဝ်းၵေႃႈလူဝ်ႇတႅပ်းတတ်း။ မၢင်မဵဝ်းမၢင်လွင်ႈၵေႃႈ တိူင်ႇပၢင်ႇၽူႈယိင်းႁေ တိူင်ႇပၢင်ႇမႄႈၸဝ်ႈႁိူၼ်းႁေ ၸင်ႇၵွႆႈတႅပ်းတတ်းၵေႃႈလီယူႇ။ ၵူၺ်းၵႃႈ မၢင်မဵဝ်းမၢင်လွင်ႈ မိူၼ်ၼင်ႇပိူၼ်ႈမႃးယွၼ်းမၢၵ်ႇလၢင်းလုၵ်ႈၼိုင်ႈ ပိူၼ်ႈမႃးယွၼ်းဢွႆႈတူၼ်ႈၼႆႉ ဢမ်ႇလူဝ်ႇပႂ်ႉထၢမ်မႄႈၸဝ်ႈႁိူၼ်းလႃႈ။ တတ်းသိၼ်ၸႂ်ဝႃႈ ပၼ်ႁႃႉဢမ်ႇပၼ် ဝႃႈႁင်းၵူၺ်းၵေႃႈလႆႈ။ ဢမ်ႇပႆႇပၼ် ဢွႆႈႁဝ်းတိုၵ်ႉၶိုၼ်ႈတိုၵ်ႉၼုမ်ႇ မီးၼမ် ဢမ်ႇပၼ် ဝႃႈလႆႈ။ ဢဝ်လႄႈ လိူၵ်ႈဢဝ်ႁဵတ်းတူၼ်ႈၼႆႉ တူၼ်ႈဢၼ်ယုင်ႈ ဢၼ်သုင်သုင်လိူဝ်ပိူၼ်ႈၼႆႉ လိူၵ်ႈဢဝ်ၶႅမ်ႉၶႅမ်ႉတူၼ်ႈ တႅပ်းႁႂ်ႈၵႂႃႇ ၵႂႃႇပွၵ်ႇၵိၼ်ၼႆႉ ၵႂႃႇၼင်ႈႁႂ်ႈပွၵ်ႇၵိၼ်ၼႆႉ ဝႃႈလႆႈယူႇ။ မၢၵ်ႇလၢင်းၼမ်ၼႃႇ မီးတင်းသူၼ် ပိူၼ်ႈမႃးယွၼ်းလုၵ်ႈၼိုင်ႈ ဢမ်ႇပၼ် လူဝ်ႇဝႆႉၶၢႆ လူဝ်ႇဝႆႉလူႇ လူဝ်ႇဝႆႉၵိၼ် ၵေႃႈဝႃႈလႆႈယူႇ။ ပၼ်ဢိူဝ်ႈ ပၼ်ဢိူဝ်ႈ ပၼ်လုၵ်ႈၵူၺ်းၼႃႇ ဢဝ်လုၵ်ႈလဵဝ်ၵူၺ်းၼႃႇ။ ၶိုၼ်ႈလီလီ ၵူဝ်တူၵ်း လိူၵ်ႈဢဝ်လႄႈ ၶႂ်ႈလႆႈလုၵ်ႈလႂ် ဝႃႈလႆႈယူႇ။ ဢမိင်ႉၵေႃႈ ယူႇတီႈႁူဝ်ၼႃႈၸဝ်ႈႁိူၼ်းၼၼ်ႉ။ ပေႃးၸိူင်ႉၼၼ်ၵေႃႈ တူဝ်ၼိုင်ႈ ၽွၼ်းလီမၼ်းပၼ်ဝႃႈ ႁတ်းႁၢၼ် ၼႂ်းၵၢၼ်တႅပ်းတတ်း မီးသၢႆလႅင်း ၼႃႇ။ ပေႃးႁဝ်းၵႂႃႇတၢင်းလႂ် ပိူၼ်ႈၵေႃႈႁူႉၸၵ်းငၢႆႈ၊ ယူႇတီႈလႂ် ပိူၼ်ႈၵေႃႈႁူႉၸၵ်းငၢႆႈ။ ပေႃးမီးတူဝ်ၼိုင်ႈၼႆႉ တူဝ်ၼိုင်ႈၼႆႉ မၼ်းပဵၼ်သၢႆလႅင်း မိူၼ်ၼင်ႇတႃဝၼ်း ၵႂႃႇၶၢႆတၢင်းၶၢႆ ပိူၼ်ႈၵေႃႈႁၼ်ငၢႆႈ ႁူႉငၢႆႈ ယိၼ်းငၢႆႈ ၵွပ်ႈပိူဝ်ႈပဵၼ်သၢႆလႅင်း။ ၵႂႃႇၽုၺ်ႇလၢၼ်ႉမႂ်ႇ ၽုၺ်ႇသႅင်ႇမႂ်ႇ ၵႂႃႇႁဵတ်းပၢႆးမၢၵ်ႈမီးမႂ်ႇမႂ်ႇ တီႈလႂ်ၵေႃႈ ပေႃးမီးတူဝ်ၼိုင်ႈႁေ ပေႃးၼႆတႄႉ တူဝ်ၼိုင်ႈႁေ ပေႃးမီးၼႆ ႁဵတ်းႁႂ်ႈပိူၼ်ႈႁူႉၸၵ်းငၢႆႈ ႁၼ်ငၢႆႈ ဢွင်ႇငၢႆႈ ၵၢၼ်ငၢၼ်းသင်ၵေႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် တူဝ်ၼိုင်ႈၼႆႉ ပေႃးၸၢင်ႈပဵၼ်ၵူၼ်းၸၢႆးၼႃႇ ႁႂ်ႈမီးႁဵတ်းတူဝ်ၼိုင်ႈၼႃႇ တီႈၵေႇသုတ်း ႁႂ်ႈမီးတူဝ်ၵႅဝ်ႈလီယူႇ ပေႃးပဵၼ်လႆႈၵေႃႈ သိုပ်ႇသေၼႆႉသမ်ႉ ႁူၵ်းၼႃႇ ၼိုင်ႈၵေႃႈႁူၵ်း ႁူၵ်းၼႆႉသမ်ႉ ပွင်ႇဝႃႈ သဵၼ်ႈတၢင်းငၢႆႈၼႃႇ သဵၼ်ႈတၢင်းငၢႆႈ။ သဵၼ်ႈတၢင်းၼႆႉ တေမီး သဵၼ်ႈတၢင်းယၢပ်ႇ လႄႈ သဵၼ်ႈတၢင်းငၢႆႈ။ ပေႃးဝႃႈ သဵၼ်ႈတၢင်းငၢႆႈ ဢၼ်ဝႃႈၼၼ်ႉ မၼ်းငၢႆႈၵူႈမဵဝ်း သဵၼ်ႈတၢင်းငၢႆႈ။ ၵႂႃႇၵေႃႈ ၵႂႃႇငၢႆႈလီ ဢမ်ႇလႆႈယၢပ်ႇသင်ၼႃႇ သဵၼ်ႈတၢင်းဢၼ်ငၢႆႈၼႆႉ။ ၼႂ်းမၢႆၽူင်းၼႆႉသမ်ႉ ပေႃးၸႂ်ႉတူဝ်ႁူၵ်းၼႆႉ ပွင်ႇဝႃႈ သဵၼ်ႈတၢင်းငၢႆႈ။ ၼိုင်ႈ ပဵၼ်ထီႉၼိုင်ႈၼႃႇ ၼိုင်ႈၼႆႉ ပဵၼ်ထီႉၼိုင်ႈ။ ႁူၵ်းၼႆႉ သဵၼ်ႈတၢင်းငၢႆႈၼႃႇ ႁူၵ်းၼႆႉ သဵၼ်ႈတၢင်းငၢႆႈ ငၢႆႈၵူႈမဵဝ်း။ ၵၢၼ်ႁႃငိုၼ်းၵေႃႈလႆႈငၢႆႈ ၸၢႆႇငိုၼ်းၵေႃႈငၢႆႈ ၵႃႉၶၢႆၵေႃႈၶၢႆငၢႆႈ သိုဝ်ႉငၢႆႈၶၢႆငၢႆႈ။ ႁႃငိုၼ်းၵေႃႈလႆႈငၢႆႈ။ လွင်ႈလၢတ်ႈလွင်ႈၵပ်းသိုပ်ႇၵူၼ်းၵေႃႈ ပွင်ႇၸႂ်ငၢႆႈ။ တၢင်းသိူဝ်းၸႂ်ၵေႃႈမီးငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁူၵ်းၼႆႉ မၼ်းၶႅမ်ႉၵူႈမဵဝ်း။ 16 ၼႃႇ မီးသွင်တူဝ် ၸပ်းၵၼ်ၼႃႇ 16 16။ ၵမ်းၼႆႉ မႃးထႅင်ႈတူဝ် တူဝ်ပႅတ်ႇ ၼႃႇ မႃးထႅင်ႈတူဝ်ပႅတ်ႇ 168 168။ ပေႃးပဵၼ် 168 သမ်ႉ မၼ်းဢွၵ်ႇသဵင်ဝႃႈ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈငၢႆႈ၊ ပႅတ်ႇ ပွင်ႇဝႃႈမၢၵ်ႈမီး။ သၢမ်ၶေႃႈၼႆႉ ဢဝ်မႃးၸူးၵၼ် ပဵၼ်ထီႉၼိုင်ႈ ငၢႆႈ တင်းမၢၵ်ႈမီး၊ မၢၵ်ႈမီး ငၢႆႈ ပဵၼ်ထီႉၼိုင်ႈ။ ဝႃႈဢၼ်လႂ်ၵေႃႈလႆႈ ဝႃႈၶေႃႈလႂ်ၵေႃႈလႆႈ။ ပေႃးၸိူင်ႉၼၼ်ၵေႃႈ 168 ၼႆႉ ၸွင်ႇလီႁႃႉၼႆ လီယဝ်ႉ။ ပေႃးဝႃႈ ပႅတ်ႇၼႆႉ ပွင်ႇဝႃႈ ဢၵျူဝ်းသမ်ႉ ႁတ်းႁၢၼ် လႅတ်းသႅဝ်း၊ ႁတ်းႁၢၼ် လႅတ်းသႅဝ်း ႁႅင်းယႂ်ႇ ၼႃႇ၊ ႁတ်းႁၢၼ် လႅတ်းသႅဝ်း ႁႅင်းယႂ်ႇ ဢမ်ႇၵူဝ်ၽႂ်ဝႃႈ၊ ဢမ်ႇၵူဝ်ၽႂ်ဝႃႈ၊ ႁတ်းႁၢၼ် လႅတ်းသႅဝ်း ႁႅင်းယႂ်ႇ ဢမ်ႇၵူဝ်ၽႂ်။ ဢၼ်ၼႆႉ တူဝ်ပႅတ်ႇၼႃႇ၊ တူဝ်ပႅတ်ႇၼႆႉ ၽွၼ်းလီလႆႈၸိူင်ႉၼၼ်။ ပေႃးဝႃႈ 168 ၼႆႉ လီႁႃႉၼႆ လီၶႃႈဢေႃႈ၊ လီတႄႉတႄႉ။ ပေႃးသမ်ႉ ဢဝ်ထႅင်ႈ ပီႈၼွင်ႉထႆးမႃးလူး၊ ပီႈၼွင်ႉထႆး ဢမ်ႇၵျိူၵ်ႈတူဝ်ၵဝ်ႈၼေႃႈ။ တူဝ်ၵဝ်ႈၼႆႉ ဢၵျူဝ်းၼႆႉ ပွင်ႇဝႃႈ ဝႆးၼႃႇ၊ ဝႆး ဝႆးလိူဝ်ၵဝ်ႈထႅင်ႈ သၢမ်ပုၼ်ႈ မၼ်းဝႆး။ ပေႃးႁဝ်းဢဝ်မႃး 1689 ပေႃးၼႆ မၼ်းၼိုင်ႈၶႅၼ်းဝႆး။ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ငၢႆႈ၊ ပႅတ်ႇ သထေး၊ ၵဝ်ႈ ဝႆး။ ၵဝ်ႈၼႆႉ ဢၵျူဝ်းလႆႈၼမ်ၼႃႇ၊ မၼ်းလီၵူႈမဵဝ်းၼႃႇ၊ ၵဝ်ႈၼႆႉ လီၵူႈမဵဝ်း၊ ၵဝ်ႈၼႆႉ လီၵူႈမဵဝ်း။ ၵဝ်ႈၼႆႉ ပေႃးထႅင်ႈ 2566 ၼႃႇ၊ မိူဝ်ႈလဵဝ်ၼႆႉ 2565၊ မိူဝ်ႈလဵဝ်ၼႆႉ ပီသႃႇသၼႃႇၼႆႉ 2565 ၼေႃႈ၊ 2566။ ပေႃးပီၼၼ်ႉ ဢၶၢၼ်း ၵၢပ်ႈလႄႈ ၵၢပ်ႈၼႃႇ ပိူၼ်ႈႁွင်ႉဝႃႈ တေသဵင်ႈထႅင်ႈၵၢပ်ႈၼိုင်ႈ၊ ၵၢပ်ႈတူဝ်ပႅတ်ႇၼၼ်ႉ တေသဵင်ႈဢႃႈ။ ပေႃးဝႃႈ 2567၊ 68၊ 69 ၵႂႃႇၼႆႉ ပဵၼ်ၵၢပ်ႈပၢၼ်တူဝ်ၵဝ်ႈ၊ ပဵၼ်ၵၢပ်ႈပၢၼ်တူဝ်ၵဝ်ႈ။ ၵၢပ်ႈပၢၼ်ၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ပီႈၼွင်ႉတႆးႁဝ်း တေလႆႈႁူႉဝႆႉဝႃႈ ဢၼ်ႁဝ်းယူႇတေႃႈလဵဝ်ၼႆႉ ပဵၼ်ၵၢပ်ႈပၢၼ်တူဝ်ပႅတ်ႇၶႃႈ။ ၵၢပ်ႈပၢၼ်တူဝ်ပႅတ်ႇ ဢၼ်ၵူၼ်းႁၢႆႉလႆႈလီ ၵၢပ်ႈပၢၼ်တူဝ်လဵဝ်ၼႃႇ။ ၵၢပ်ႈပၢၼ်မိူဝ်ႈပႆႇမႃးထိုင်တူဝ်ပႅတ်ႇသမ်ႉ ၵၢပ်ႈပၢၼ်တူဝ်ၸဵတ်း။ မိူဝ်ႈၵၢပ်ႈပၢၼ်တူဝ်ၸဵတ်းၼႆႉ ပိူၼ်ႈၸႂ်ႉၵႅတ်ႉသႅတ်ႉၼႃႇ၊ ပိူၼ်ႈၸႂ်ႉၵႅတ်ႉသႅတ်ႉ၊ ပိူၼ်ႈၸႂ်ႉ ၸေႇတီႇ ပိူၼ်ႈၸႂ်ႉၸိူင်ႉၼၼ်။ ဢၼ်ၼႆႉမၼ်းပဵၼ် ၵိၼ်ၵေႃႈဢမ်ႇလႆႈ ၵႅတ်ႉသႅတ်ႉထႅင်ႈ တင်းၸေႇတီႇၼႆႉၼႃႇ။ ၶႅပ်းၸေႇတီႇသီႇၸဵင်ႇၵေႃႈ ၵိၼ်ၵေႃႈဢမ်ႇလႆႈ၊ ၶႅပ်းၸေႇတီႇမူၼ်းမူၼ်းၵေႃႈ ၵိၼ်ၵေႃႈဢမ်ႇလႆႈ၊ ၶႅပ်းၸၢၵ်ႈသီႇၸဵင်ႇၵေႃႈ ၵိၼ်ၵေႃႈဢမ်ႇလႆႈ။ ဢၼ်ၼၼ်ႉ မိူဝ်ႈၵၢပ်ႈပၢၼ်တူဝ်ၸဵတ်း ၵူၼ်းႁဵတ်းၵေႃႈၼမ် ၵူၼ်းသိုဝ်ႉၵေႃႈၼမ် ၵူၼ်းၸႂ်ႉၵေႃႈၼမ်။ ၵမ်းၼႆႉ ပေႃးၵၢပ်ႈပၢၼ်တူဝ်ၸဵတ်းမူတ်းယဝ်ႉၼႆၼႆႉ ၵႅတ်ႉသႅတ်ႉၵေႃႈ ပိူၼ်ႈၸႂ်ႉ ၸေႇတီႇၶႅပ်းသီႇၸဵင်ႇၵေႃႈႁၢႆဢႃႉ၊ ၸေႇတီႇၶႅပ်းမူၼ်းမူၼ်းၵေႃႈႁၢႆဢႃႉ၊ ၶိူင်ႈၸၢၵ်ႈၵေႃႈႁၢႆဢႃႉ၊ ၵူၼ်းႁဵတ်းၵေႃႈဢမ်ႇႁဵတ်း ၵူၼ်းၸႂ်ႉၵေႃႈဢမ်ႇမီးဢႃႉ၊ မၼ်းႁၢႆၵႂႃႇ ပဵၼ်မဵဝ်း ပဵၼ်မဵဝ်းၶႃႈၼၼ်ႉၼႃႇ။ ၵမ်းၼႆႉ ပေႃးပူၼ်ႉႁေၵၢပ်ႈပႅတ်ႇဢႃႉၼႆႉ ပေႃးပူၼ်ႉႁေၵၢပ်ႈပၢၼ်ပႅတ်ႇဢႃႉ ပေႃး 2566 ဢွၵ်ႇၼႃႈ ၵၢပ်ႈပၢၼ်တူဝ်ၵဝ်ႈ ပေႃးတူဝ်ၵဝ်ႈၼႆႉ ၵဝ်ႈၼႆႉ ၸဝ်ႈထွတ်ႈ ၸဝ်ႈမျၢတ်ႈ ဢမဵဝ်းထွတ်ႈမျၢတ်ႈတၢင်းလူင်ၼႆႉ တေႁိူဝ်ႈႁိူင်း တေႁိူဝ်ႈႁိူင်းထူၼ်ႈဢႃႉ။ ဢၼ်ႁၢႆႉၼၼ်ႉ ဢၼ်မိူၵ်ႈၸိူဝ်းၼၼ်ႉ ဢၶၢၼ်းမၼ်းသုတ်းသေလႄႈ ႁၢႆၵႂႃႇမိူၼ်ၼင်ႇၶႅပ်းၵႅတ်ႉသႅတ်ႉ ႁၢႆၵႂႃႇမိူၼ်ၼင်ႇၶႅပ်းၸေႇတီႇ ၶႅပ်းဝီႇတီႇဢူဝ်ႇ ႁၢႆၵႂႃႇမိူၼ်ၼၼ်။ မၼ်းပဵၼ်ၵၢပ်ႈလႂ်ပၢၼ်ၼၼ်ႉ မၼ်းသုတ်းသဵင်ႈၵႂႃႇ။ ပေႃးထႅင်ႈ မိူဝ်ႈလဵဝ်ၼႆႉ 65 ထႅင်ႈပီ 66 ၼႃႇ ထႅင်ႈမွၵ်ႈ 3 ပီၵႂႃႇတၢင်းၼႃႈၼႆႉ တူဝ်ၵဝ်ႈတေႁိူင်း။ ပေႃးၽႂ်မီးမၢႆၽူင်းတူဝ်ၵဝ်ႈၼႆႉ တေႁိူင်းထူၼ်ႈဢႃႉ။ ပေႃးပၢၼ်ၵဝ်ႈမူတ်းယဝ်ႉ တေၶိုၼ်းတႄႇပၢၼ်ၼိုင်ႈၼႃႇ။ ၼိုင်ႈဢဝ်သွင် သွင်ဢဝ်သၢမ် သၢမ်ဢဝ်သီႇ သီႇဢဝ်ႁႃႈ ႁႃႈဢဝ်ႁူၵ်း ႁူၵ်းဢဝ်ၸဵတ်း ၸဵတ်းဢဝ်ပႅတ်ႇ ပႅတ်ႇဢဝ်ၵဝ်ႈ ၵဝ်ႈယဝ်ႉၶိုၼ်းတႄႇၼိုင်ႈ။ ဢၼ်ၼႆႉပိူၼ်ႈႁွင်ႉဝႃႈၵၢပ်ႈ မၼ်းပဵၼ်ၵၢပ်ႈ ပဵၼ်ၵၢပ်ႈဢႃႉၼႃႇ ပဵၼ်ၵၢပ်ႈ ပဵၼ်ၵၢပ်ႈဢႃႉ။ ဢၼ်ၼႆႉပိူၼ်ႈႁွင်ႉၸွမ်းၵၢပ်ႈမၼ်း။ ၵူၺ်းၵႃႈ တူဝ်ၼပ်ႉၼႆႉ ပုၼ်ႈတႃႇၽူႈထွမ်ႇငိၼ်းၶဝ် မိူဝ်ႈလဵဝ်ၼႆႉ ဢၼ်လၢတ်ႈၼႄမိူဝ်ႈၼႆႉတႄႉ 168 ပေႃးဢဝ်ၼႂ်းပေႇတၢင်ႇ မႁႃႇပုတ်ႈတႅင်ႇ ဢဝ်ၼႂ်းသြႃႇတႆးႁဝ်း သြႃႇႁဝ်းၶဝ် သိုပ်ႇမႃး ၸဵမ်မိူဝ်ႈမိုၼ်းသိုၼ်းၵွၼ်ႇၵေႃႈ ၼိုင်ႈၼႆႉ ပွင်ႇဝႃႈ ဝၼ်းဢႃးတိတ်ႉၼႃႇ ဝၼ်းဢႃးတိတ်ႉ ၼိုင်ႈၼႆႉ ပဵၼ်ထီႉၼိုင်ႈ ပဵၼ်တႃဝၼ်း ပဵၼ်ဝၼ်းတၼင်းၵၼူၺ်ၼႃႇ ပဵၼ်ဝၼ်းဢႃးတိတ်ႉ ၼိုင်ႈၼႆႉ 16 ႁူၵ်းသမ်ႉပဵၼ်ဝၼ်းသွၵ်ႉၵျႃႇ သွၵ်ႉၵျႃႇၼႆႉ ပီႈၼွင်ႉတႆးပိူၼ်ႈဝႃႈဝၼ်းသုၵ်း ဝၼ်းသုၵ်း ဝၼ်းသုၵ်းၼႆႉသမ်ႉ ပဵၼ်တူဝ်ႁူၵ်း ၵမ်းၼႆႉသမ်ႉတူဝ်ပႅတ်ႇ တူဝ်ပႅတ်ႇၼႆႉသမ်ႉပဵၼ်ဝၼ်းပုတ်ႉတႁူး ဝၢႆးဝၼ်း ပုတ်ႉတႁူးဝၢႆးဝၼ်း ၵူၼ်းတႆးၼႆႉၶဝ်ႁွင်ႉဝႃႈဝၼ်းလႃးႁူ ဝၼ်းလႃးႁူၼႃႇ ဝၼ်းလႃးႁူ ပေႃးပဵၼ်ပီႈၼွင်ႉမၢၼ်ႈ ပိူၼ်ႈၵေႃႈႁွင်ႉဝႃႈယႃႇႁူး ၵႂၢမ်းမၢၼ်ႈၶဝ်ဝႃႈယႃႇႁူး ၵႂၢမ်းတႆးဝႃႈလႃးႁူ ပဵၼ်တူဝ်ပႅတ်ႇ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်ႁူၵ်းပဵၼ်ထၢတ်ႈၼမ်ႉ တူဝ်ပႅတ်ႇပဵၼ်ထၢတ်ႈၶမ်း ၶမ်းၼၼ်ႉယူႇၼႂ်းၼမ်ႉ ပေႃးဢဝ်မႃးယဝ်ႉၼႆ တႃႇႁႂ်ႈပေႃးတေမႃးၸႂ်ႉတိုဝ်းလႆႈတီႈၵူၼ်းႁဝ်းၼႆႉ လႆႈၸႂ်ႉၾႆးၼႃႇ ပိူၼ်ႈၵေႃႈဢဝ်ဢွင်ႇႁႅဝ် တွင်ႈၵႆမႃးႁဵတ်း ပဵၼ်မွင်းၵူၺ်း ပဵၼ်သွႆးၸူဝ်း ပဵၼ်ၵၢင်းသႅင် ပဵၼ်သၢႆၶေႃး ပဵၼ်ဝႅၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်မီးထၢတ်ႈၶမ်း ထၢတ်ႈၼမ်ႉ ထၢတ်ႈၾႆး ယူႇတီႈလဵဝ်ၵၼ် ဢိင်ၺႃႉ မိင်ၺႃႉၵၼ် ပိုင်ႈဢိင်ၵၼ်။ ပႅတ်ႇ ထၢတ်ႈၶမ်း ၶမ်းမၼ်းယူႇၼႂ်းၼမ်ႉၼႃႇ ပဵၼ်ၶမ်းၵေႃႈ လႆမႃးၼႂ်းၼမ်ႉ မၼ်းပႆႇၸႂ်ႉလႄႈ ပေႃးဢမ်ႇမီးၾႆး တွင်ႈတေလႆႈၵႂႃႇၺႃးၾႆး ၾႆးၼၼ်ႉ ဢွင်ႇႁႅဝ် ၸင်ႇၵွႆႈပဵၼ်ၶမ်းမႃး ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ သင်ဝႃႈ တေၸႂ်ႉၸိူင်ႉႁိုဝ်လီၼႆ မိူဝ်ႈၼႆႉတႄႉ လၢတ်ႈၼႄဝႃႈ ၸႂ်ႉၶႃႈလႃႈ သူၸဝ်ႈၵႂႃႇသိုဝ်ႉၸႂ်ႉဢႃႈ 168 လီတႄႉတႄႉ လီလွင်ႈ ၼိုင်ႈ ပဵၼ်ထီႉၼိုင်ႈ တၢင်းလၵ်းလႅမ် တၢင်းၸႂ်ပွင်ႇၸႂ်လႅင်း မီးသၢႆလႅင်း တတ်းသိၼ်ၸႂ် ၼႃႇ ၶႅမ်ႉဢႃႈ။ တူဝ်ႁူၵ်း မီးငိုၼ်း မီးတၢင်းၵျေႃႇသိူဝ်းၸႂ် မီးတၢင်းငၢႆႈ။ တူဝ်ပႅတ်ႇ ႁတ်းႁၢၼ် လႅတ်းသႅဝ်း မီးႁႅင်း ဢမ်ႇၵူဝ်ၽႂ် ၼႆႉၼႃႇ 168 ၸႂ်ႉတွင်ႈလီႁႃႉ လုင်းသြႃႇၼႆႉ ပေႃးထၢမ်ၸိူင်ႉၼႆၼႃႇ ပေႃးဢဝ်သုၼ်ႇတူဝ်လုင်းသြႃႇဝႃႈတႄႉ လီဢိူဝ်ႈ ၸႂ်ႉလႆႈဢႃႈ ႁႃၸႂ်ႉလႃႈ။ ႁႃၸႂ်ႉလႃႈ 168 ၼႆႉ ၸႂ်ႉၼႂ်းတၢင်း ၽၢႆႇလႂ်ၵေႃႈဢမ်ႇၽိတ်းၼႃႇ။ ပဵၼ်သြႃႇၵေႃႈလီ ပဵၼ်ပေႃႈၵႃႉမႄႈၵႃႉၵေႃႈလီ ပဵၼ်ၵူၼ်းႁဵတ်းၵၢၼ်ၵေႃႈလီ ၸႂ်ႉၼႂ်းတၢင်းတီႈ ၼႃႈၵၢၼ်ႁဝ်းပဵၼ်ၸိူင်ႉႁိုဝ်ၵေႃႈယဝ်ႉ ၸႂ်ႉလႆႈၼႃႇ ၸႂ်ႉလႆႈ ၵိုင်ႇလႅပ်ႈၵၼ် ၵူႈတီႈတီႈၶႃႈ။ မီးၽွၼ်းလီယူႇ ၵူႈတီႈတီႈ ဢမ်ႇဝႃႈႁဵတ်းၵၢၼ်သင် ဢမ်ႇဝႃႈႁဵတ်းၵၢၼ်ၸိူင်ႉႁိုဝ်ၶႃႈ ၸႂ်ႉလႆႈ 168 ၼႆႉၼႃႇ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းႁႂ်ႈယူႇလီမီးငိုၼ်း ၵူႈၶၢဝ်းယၢမ်းၶႃႈ။ ဢၼ်ၼႆႉၸင်ႇလီၶႃႈ 092 569 7895 ဢၼ်ၼႆႉလီၶႃႈ။ 7895 ၼႆႉလီ။ 789 ၼႆႉ ပဵၼ်တူဝ်ၼပ်ႉၼၵႃး ၼၵႃး။ 789 ၼႆႉ ပဵၼ်တူဝ်ၼပ်ႉၼၵႃး။ ၼၵႃးၼႆႉ ယႂ်ႇလိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈ။ ပေႃးတူၺ်းၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၵေႃႈ ၼၵႃးၼႆႉၼႃႇ ၼၼ်ႇတေႃးပၼၼ်ႇတ ၼၵႃးၼႆႉ ဢဝ်တူဝ်ၼႆႉ ႁွပ်ႇလွႆသဝ်မိူင်းၼႃႇ ယၢဝ်းမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ လပ်းတႃႁႂ်ႈဝူၼ်ႉတူၺ်းလႄႈ ၼၵႃးၼႆႉ ယႂ်ႇလိူဝ်ပိူၼ်ႈ။ ပေႃးၸိူင်ႉၼၼ် တီႈၵျွင်းတီႈလႂ်လင်လင်ၵေႃႈ ပိူၼ်ႈၵေႃႈႁဵတ်းၼၵႃးဝႆႉၼႃႇ။ တီႈၵွင်းမူးတီႈလႂ်လင်လင် ပိူၼ်ႈၵေႃႈႁဵတ်းၼၵႃးဝႆႉၼႃႇ။ 789 ၼႆႉ ပွင်ႇဝႃႈ ၼၵႃးၼႆႉၼႃႇ။ ပေႃးၽႂ်ၶႂ်ႈ ဢတုမသိၼႃႇ ၵႂၢမ်းမၢၼ်ႈဝႃႈ ဢတုမသိ။ ပေႃးဝႃႈ 789 ၼႆႉ မၼ်းမီးၽႂ်မိူၼ်လႆႈမၼ်းဢႃႈ။ 789 ၼႆႉ မၼ်းမိူၼ်ၸိူင်ႉ ၸုၵ်းဝႆႉတီႈၼႆႈ ၸုၵ်းဝႆႉလီလီ။ ၼမ်ႉၼႆႉ တင်းမီးၼမ်ႉတူၵ်းၼႃႇ ၼမ်ႉတူၵ်းၼႆႉ တၢင်းတူၵ်းၵေႃႈလူင်းမႃးသႂ်ႇ တၢင်းဢွၵ်ႇၵေႃႈတူၵ်းမႃးသႂ်ႇ တၢင်းႁွင်ႇၵေႃႈတူၵ်းမႃးသႂ်ႇ တၢင်းၸၢၼ်းၵေႃႈတူၵ်းမႃးသႂ်ႇ ၼမ်ႉတူၵ်းလူင်းမႃးသီႇၽၢႆႇ။ ပေႃးႁဝ်းယူႇဝႆႉၼႂ်းၵၢင်ၸိူင်ႉၼႆၼႃႇ ဢထိပ်ႉပႄႇပွင်ႇဝႃႈ ၼမ်ႉၼႆႉ ၼမ်ႉတူၵ်းၼႃႇ ၼမ်ႉတူၵ်းတၢတ်ႇၼႆႉၼႃႇ လူင်းမႃးသီႇၽၢႆႇ။ ၵူၼ်းၸႂ်ႉ 789 ၼႆႉ လီၼႃႇ ၼႂ်းလွင်ႈၽၢႆႇၵၢၼ်ႁႃငိုၼ်းၼႆႉၼႃႇ ၽၢႆႇၵၢၼ်ႁႃငိုၼ်း။ မိူဝ်ႈလုင်းသြႃႇ မိူဝ်ႈၵူႈပွၵ်ႈလုင်းသြႃႇၼႆႉ ဢမ်ႇၸႂ်ႉ 7 8 9 ၼႆႉၼႃႇ၊ ၵူႈပွၵ်ႈၼႆႉ ဢမ်ႇၸႂ်ႉ 7 8 9 မီးငိုၼ်း 60,000 ၵူၺ်း၊ 60,000 ငိုၼ်းထႆး မီးငိုၼ်း 60,000 ၵူၺ်း။ ပေႃးၵႂႃႇထၢမ်သိုဝ်ႉ 7 8 9 ၼႆႉ ပိူၼ်ႈသမ်ႉယွၼ်း 30,000 ပၢႆ ၼိုင်ႈဢၼ်ၼႃႇ၊ ပိူၼ်ႈယွၼ်း 30,000 ပၢႆ။ လုင်းသြႃႇဝူၼ်ႉဝႃႈ ငိုၼ်းသမ်ႉမီး 60,000 ၵူၺ်း၊ ပေႃးၵႂႃႇသိုဝ်ႉ 7 8 9 ႁေ 30,000 ပၢႆလႄႈ ငိုၼ်းၼႆႉၵေႃႈ 20,000 ၵူၺ်း၊ ဢမ်ႇသိုဝ်ႉၼႆၵႃႈ၊ ဢမ်ႇသိုဝ်ႉ၊ မၼ်းၵၢၼ်ၼႃႇ 30,000 ပၢႆၼႆႉ ဢမ်ႇသိုဝ်ႉ။ ၵူၺ်းၼႃႇ ယူႇၵႂႃႇယူႇမႃး တႆးၵေႃႉသမ်ႉလၢတ်ႈဝႃႈ ပေႃးဢမ်ႇၸႂ်ႉ 7 8 9 ၼႆႉ ထႅင်ႈ 3 ပီၵေႃႈ မီး 60,000 ၵူၺ်း ငိုၼ်းၼႆႉ။ တူဝ်မိူဝ်ႈပူၼ်ႉမႃး 6 ပီ ယင်းမီး 60,000၊ ယူႇထႅင်ႈ 3 ပီၵေႃႈ မီး 60,000 ၵူၺ်း၊ ပေႃးဢမ်ႇသိုဝ်ႉၵေႃႈ ၸၢမ်းတႄႉလႄႈ ပေႃးၶႂ်ႈလႆႈၵေႃႈ တူဝ်မၼ်းတႄႉ သိုဝ်ႉၸႂ်ႉဢႃႉ 7 8 9 ၼႃႇ။ လုင်းသြႃႇၵေႃႈဝႃႈ ပေႃးၸိူင်ႉၼၼ်တႄႉ ၶႂ်ႈမီးငိုၼ်းသႅၼ် ၶႂ်ႈမီးငိုၼ်းလၢၼ်ႉ သိုဝ်ႉတူၺ်းၵႂႃႇ။ ပိူၼ်ႈဝႃႈလီ မၼ်းတေလီယူႇတႄႉ သူပ်းၵိၼ်ၽိတ်ႉၵိၼ်ၵိူဝ်ၼႃႇ၊ သူပ်းၵိၼ်ၽိတ်ႉၵိၼ်ၵိူဝ်။ ပေႃးပိူၼ်ႈဝႃႈၵျႃႉၵေႃႈၵျႃႉ၊ ပေႃးပိူၼ်ႈဝႃႈလီၵေႃႈလီၵႃႈ ၼႆၵႃႈ။ လုင်းသြႃႇဝူၼ်ႉဝႃႈ လုင်းသြႃႇၵေႃႈသိုဝ်ႉ 39,000 ၼႃႇ၊ သိုဝ်ႉ 39,000။ ပေႃးသိုဝ်ႉမႃးသႂ်ႇ 6 ပီၼႃႇ၊ 6 ပီ ငိုၼ်းၵေႃႈမီးမႃး 700,000၊ မီးမႃး 700,000။ မိူဝ်ႈတႄႇမီး 60,000 ၽႄႈၸႂ်ႉ 7 8 9 6 ပီ မီးမႃး 700,000၊ မီးမႃး 700,000။ ငိုၼ်းဢၼ်ယူႇဝႆႉၼႂ်းပၢၼ်ႇၼႆႉၵႃႈ၊ ငိုၼ်းတီႈယူႇၼႂ်းပၢၼ်ႇၼႆႉ ႁဵတ်းၼၼ်လႄႈ ၵေႃႈ မၼ်းပဵၼ်တၢင်းယုမ်ႇယမ် ဝႃႇသၼႃႇပႃးၼေႃႈ။ ၵူၼ်းၵေႃႉလႂ်ၵေႃႉၼၼ်ႉၵူၺ်းၼႃႇ၊ မၼ်းဢမ်ႇၸႂ်ႈဝႃႈ တေမိူၼ်ၵၼ်ၵူႈၵေႃႉ၊ ဢမ်ႇၸႂ်ႈ၊ မၼ်းဢမ်ႇမိူၼ်ၵၼ်။ ၵေႃႈ ၵူၼ်းၸႂ်ႉ 7 8 9 ၵေႃႈ ဢၼ်တီႈၶိုၼ်ႈဝႆးဝႆးၼႆႉ လူဝ်ႇပဵၼ်ၵူၼ်းသူတ်ႇမူၼ်းၼႃႇ၊ လူဝ်ႇပဵၼ်ၵူၼ်းသူတ်ႇမူၼ်း။ သူတ်ႇမူၼ်းၼႆႉ လမ်ႇလွင်ႈထူၼ်ႈဢႃႉ။ ပေႃးၽႂ်ဝႃႇသၼႃႇပႃးသူတ်ႇမူၼ်းတႄႉ လူဝ်ႇၸႂ်ႉ 7 8 9။ ပေႃးဝႃႈ 7 8 9 ၼႆႉ ၵျိူၵ်ႈသူတ်ႇမူၼ်းဢေႃႈ။ ၼၵႃးၼႆႉ မၼ်းၵျိူၵ်ႈၵူၼ်းဝႆႈၽြႃးၼႃႇ၊ ၼၵႃးၼႆႉ ၵျိူၵ်ႈၵူၼ်းဝႆႈၽြႃး။ ပေႃးဝႃႈပဵၼ်ၵူၼ်းၵႆႉဝႆႈၽြႃး မိူၼ်ၸိူင်ႉ ၶႃႈဝႆႈၵူႈဝၼ်းၼႃႇ ၽြႃးတႄႉ ၼၼ်ႉတႄႉ သိုဝ်ႉလႃႈ ၵျႃႉၶႃႈ လီၶႃႈ။ ပေႃးဢမ်ႇတၼ်းဝႆႈ ပေႃးဢမ်ႇမီးဢၶိင်ႇဝႆႈ ဝႃႇသၼႃႇဝႆႈဢမ်ႇပႃးၵေႃႈ ၵုမ်ႇပၼ်ဢၵျူဝ်းၵေႃႈၼႃႇ၊ ၵုမ်ႇပၼ်ဢၵျူဝ်း။ ဢၼ်ပၼ်ဢၵျူဝ်းၼႆႉ ပၼ်ဢၵျူဝ်းၵူၼ်းသူတ်ႇမူၼ်းၵူၺ်း၊ ၵူၼ်းဝႆႈၽြႃးၵူၺ်း၊ ၵူၼ်းဢၼ်ဝႆႈၽြႃး ၵူၼ်းဢၼ် မိူၼ်ၸိူင်ႉၵူၼ်းၵျွင်းၼၼ်ႉၼႃႇ၊ ၵူၼ်းၵျွင်းၼႆႉ ပိူၼ်ႈ ၼၵႃးၼႆႉ ပိူၼ်ႈႁဵတ်းဝႆႉတီႈၵျွင်း ဢၼ်ဝႃႈၼၼ်ႉ ပေႃးဝႃႈ ၸဝ်ႈသၢင်ႇၶဝ် မုၼ်ၸၢင်းၶဝ်ၼႆႉ ၶဝ်သူတ်ႇမူၼ်း ၵူႈၼႂ် ၵူႈၶမ်ႈ ၵူႈၶမ်ႈဢႃႈ၊ ၵူႈၶမ်ႈ ၵူႈၼႂ် သူတ်ႇမူၼ်းၼႆႉ ၵၢင်ၼႂ်ၸဝ်ႉ 5 မူင်း 4 မူင်းၶိုင်ႈ 5 မူင်း တေႃႇထိုင် 6 မူင်း ၶဝ်ၵေႃႈသူတ်ႇမူၼ်းဢႃႈ။ ၵၢင်ၶမ်ႈၼႆႉ ပေႃး 5 မူင်း တေႃႇထိုင် 6 မူင်းၶိုင်ႈ ၶဝ်ၵေႃႈသူတ်ႇမူၼ်းဢႃႈ၊ ၶဝ်သူတ်ႇမူၼ်းတႃႇသေႇၼႃႇ သူတ်ႇမူၼ်း။ သူတ်ႇမူၼ်းၼႆႉၵေႃႈ ၵႂၢမ်းတႆးႁဝ်းၵေႃႈဝႃႈ ဝႆႈၽြႃးဝၼ်းပလိၵ်ႈၼႆၼေႃႈ။ တွင်းၸႂ် ဝႆႈၽြႃးလွတ်ႈပလိၵ်ႈ၊ ဝႆႈၽြႃးလွတ်ႈပလိၵ်ႈၼၼ်ႉၼႃႇ၊ ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ လွတ်ႈပလိၵ်ႈၵီႈၼၼ်ႉၼႃႇ၊ ၼၼ်ႉၼႃႇ။ ပေႃးၸိူင်ႉၼႆ ပေႃးႁွင်ႉသူတ်ႇမူၼ်းၼၼ်ႉၼႃႇ၊ ၵူၼ်းသူတ်ႇမူၼ်းၼႆႉလႆႈၶိုၼ်ႈဢေႃႈ၊ ၵၢၼ်မၢၵ်ႈမီးၶိုၼ်ႈ ၵၢၼ်ငိုၼ်းၶိုၼ်ႈ ပၢႆးယူႇလီၵေႃႈၶႅမ်ႉၼႃႇ။ ၵမ်းၼႆႉ ဢမ်းၼၢတ်ႈၵေႃႈႁႅင်း ဢမ်းၼၢတ်ႈပႃႇရမီႇၵေႃႈတဵမ်ထူၼ်ႈၼႃႇ။ လီယူႇၶႃႈ၊ ၸႂ်ႉ 7 8 9 လီၶႃႈ။ 091 566 2815။ ဢၼ်ၼႆႉၼႆႉ ယႃႇပေၸႂ်ႉ၊ 81 18 ၼႆႉ ယႃႇပေၸႂ်ႉ။ ၵူၼ်းၸႂ်ႉ 81 ႁႄႉ 18 ႁႄႉၼႆႉ ပဵၼ်ၵူၼ်းဢမ်ႇယူဝ်းၼႃႇ၊ ပဵၼ်ၵူၼ်းဢမ်ႇယူဝ်း၊ ၵူၼ်းဢမ်ႇသိုဝ်ႈဢမ်ႇယူဝ်း၊ ဢမ်ႇသိုဝ်ႈဢမ်ႇယူဝ်း၊ ဢမ်ႇသိုဝ်ႈဢမ်ႇယူဝ်းတေႃႇတူဝ်ၵဝ်ႇ၊ ဢမ်ႇသိုဝ်ႈဢမ်ႇယူဝ်းတေႃႇၼႃႈတီႈတူဝ်ၵဝ်ႇ၊ ဢၵျၢင်ႉတူဝ်ၵဝ်ႇ၊ ၸရိတ်ႉတတူဝ်ၵဝ်ႇ၊ ဢၵျၢင်ႉတူဝ်ၵဝ်ႇ ယဝ်ႉၵေႃႈ ပိူၼ်ႈၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၶဝ်။ ဢၼ်ၶဝ်ႁဵတ်းၵေႃႉၵေႃႈ ပဵၼ်ၵူၼ်းဢၼ်ဢမ်ႇသိုဝ်ႈဢမ်ႇယူဝ်း ၼင်ႇၵၼ် ႁဵတ်းၵေႃႉၵၼ်။ ထၢတ်ႈမၼ်းၸၼ်ၵႂႃႇ ၸူၼ်ၵေႃႈ ႁဵတ်းၵေႃႉၸူၼ်၊ မုၼ်ၸဝ်ႈၵေႃႈ ႁဵတ်းၵေႃႉမုၼ်ၸဝ်ႈ၊ ၵူၼ်းႁၢႆႉၵေႃႈ ႁဵတ်းၵေႃႉၵူၼ်းႁၢႆႉ၊ ၵူၼ်းလီၵေႃႈ ႁဵတ်းၵေႃႉၵူၼ်းလီ။ မၼ်းထၢတ်ႈမၼ်းၸၼ်ၵႂႃႇ ၶဝ်ဢမ်ႇႁူႉတူဝ် ၶဝ်ဢမ်ႇလႆႈတင်ႈၸႂ်၊ ၵူၺ်းၵႃႈ ပဵၼ်ၵႂႃႇၸိူင်ႉၼၼ်ၼႃႇ။ ပဵၼ်ၵႂႃႇၵူၼ်းဢမ်ႇသိုဝ်ႈဢမ်ႇယူဝ်း၊ ၶဝ်ၵေႃႈ ပဵၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်း၊ ပိူၼ်ႈၵေႃႈ ပဵၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်းၼႃႇ။ ဢၼ်ၼႆႉ မၼ်းထၢတ်ႈမၼ်းၸၼ်ၵႂႃႇ။ ပေႃးၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ပေႃးၽႂ်မီး 81 ပေႃးၽႂ်မီး 18 ဢဝ်ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ထိုမ်ပႅတ်ႈ ယဝ်ႉၵေႃႈ ၵႂႃႇသိုဝ်ႉမႂ်ႇၼႃႇ။ 0992744688 ဢၼ်ၼႆႉလီ။ ၵူၺ်းၵႃႈ 27 ၼႆႉ မိူၼ်ပိူၼ်ႈဢဝ်ႁဵပ်းၽေႉသႂ်ႇၵိူဝ်၊ မိူၼ်ပိူၼ်ႈဢဝ်ၵိူဝ်သႂ်ႇႁဵပ်းၽေႉ။ ႁဵပ်းၽေႉၼႆႉ ပေႃးၺႃးၵိူဝ်ၵေႃႈ ၸိူမ်းမူတ်းၼႃႇ။ ၵူၼ်းမီး 27 ၼႆႉ ႁႃလႆႈဢိူဝ်ႈ၊ ပိူၼ်ႈႁႃလႆႈ ၶဝ်ႁႃလႆႈငိုၼ်းၼႆႉ ႁႃလႆႈဢိူဝ်ႈ၊ ႁႃလႆႈထူၼ်ႈဢႃႈ ႁႃလႆႈၵျၢၼ်ႉဢႃႈ။ ၵူၺ်းၵႃႈ ပေႃးလႆႈငိုၼ်းမီးၼႂ်းမိုဝ်းၼႆႉ ဢမ်ႇႁိုင်ၼၢၼ်းဢႃႈ သဵင်ႈဝႆးၼႃႇ။ ထႅင်ႈဢၼ်ၼမ် 0992369448 ဢၼ်ၼႆႉတႄႉလီ၊ ဢၼ်ၼႆႉလီၵူႈတူဝ်။ ၸႂ်ႉၼႆႉဢႃႈ၊ ၸႂ်ႉ 0992369448 ၼႆႉ ၸႂ်ႉၼႆႉ။ ၼႂ်းပီၼႆႉ ၼႂ်းပီတေႃႈလဵဝ်ၼႆႉ ပဵၼ်ပီသိူဝ်ၼႆႉ ပေႃးၵေႃႉလႂ်မီး 48 ၼႆႉ ထူးသၢၼ်းလိူဝ်ပိူၼ်ႈဢႃႈ။ ၵႆႉတိူဝ်ႉထီႇႁႃႉ၊ လၢပ်ႈလီ ၵၢၼ်ၵႃႉၶၢႆႁႃႉ၊ လႆႈငိုၼ်း လႆႈလၢပ်ႈ ၵၢၼ်ငိုၼ်း ၽိသဵတ်ႇ ၽိသဵတ်ႇ ၸိူဝ်းၼႆႉ ၼႂ်းပီၼႆႉၼႃႇ ၶႅမ်ႉတႄႉတႄႉၶႃႈ။ 0991529287 ဢၼ်ၼႆႉလီၵူႈမဵဝ်းၼႃႇ လီၵူႈမဵဝ်း။ ဢၼ်ၼႆႉလီၵူႈမဵဝ်း လီၵူႈတူဝ် လီၵူႈၽၢႆႇၵူႈတၢင်း ဢဝ်ၼႆႉတႄႉ 0991529287 ၼႃႇ။ 287 782 ၼႆႉ ငိုၼ်းၵွၼ်ႈယႂ်ႇၼႃႇ ငိုၼ်းၵွၼ်ႈယႂ်ႇ။ 87 78 ၵေႃႈ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းမီးပၢႆးဝူၼ်ႉ ၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇၼၼ်ႉၼႃႇ။ ၵူၼ်းမီး 78 87 ၼႆႉ ၵႂၢင်ႈ ၸႂ်ၵႂၢင်ႈ ပၢႆးဝူၼ်ႉၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ မိူၼ်ၼင်ႇၼမ်ႉပၢင်ႇလၢႆႇ။ ပေႃးၸိူင်ႉၼၼ် 78 87 ၼႆႉ ၶႅမ်ႉထူၼ်ႈဢႃႈ။ ဢၼ်ၼႆႉတႄႉ လီၵူႈတူဝ် ၵေႃႉၼႆႉၼႆႉ လီၵူႈတူဝ် ၸႂ်ႉလႆႈၶႃႈ။ 0991529287 ဢၼ်ၼႆႉ ၸႂ်ႉလႆႈၼႃႇ လီဢႃႈဝႃႈ။ ၵူၼ်းၸႂ်ႉတူဝ်ၸဵတ်းၼႆႉ တႅတ်ႈၼႅတ်ႈတႅတ်ႈတေႃးၼႃႇ ႁွႆးမိုဝ်းတႅတ်ႈၼႅတ်ႈတႅတ်ႈတေႃးလီ။ ပေႃးၽႂ်ၸႂ်ႉ 71 17 ၼႆႉ ပိူၼ်ႈဝႃႈ ႁဵတ်းၵၢၼ်ၼႆႉၼႃႇ တႅတ်ႈၼႅတ်ႈတႅတ်ႈတေႃးလီၼႃႇ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ ထူၼ်ႈဢႃႈၼႃႇ။ ပေႃးဝႃႈႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃးလီၼႃႇ 71 17။ ပိူဝ်ႇဢၼ်ၼႆႉ ၸွင်ႇလီၶႃႈ။ 0966 8996148 ၶႅမ်ႉဢေႃႈ။ ဢၼ်ၼႆႉ လီၵူႈတူဝ်ၶႃႈ ၶႅမ်ႉတႄႉတႄႉၼႆႉတႄႉ။ ၼွင်ႉယိင်းၼႆႉ ဝႃႈၸိုဝ်ႈၼႃႇ ၼွင်ႉယိင်းၼႆႉ 0990704387 ဢၼ်ၼႆႉ ဢဝ်ပႅတ်ႇႁေ ဢဝ်ၵိမ်းႁႂ်ႈၵႅတ်ႇႁေ သွင်ပွတ်း ယဝ်ႉၵေႃႈ ထိုမ်ႈပႅတ်ႈ တီႈပိူၼ်ႈပႅတ်ႈယုၵ်ႉယၵ်ႉၼၼ်ႉၼႃႇ ပႅတ်ႇႁေ ယဝ်ႉၵေႃႈ ၵႂႃႇသိုဝ်ႉမႂ်ႇ။ 099-328-1097 ဢၼ်ၼႆႉ ႁႃမႂ်ႇၶႃႈ။ 064-342-5697 ဢၼ်ၼႆႉ ၸႂ်ႉလႆႈၶႃႈ ၶႅမ်ႉဢႃႈ။ 098-483-9547 ၼႆႉၵေႃႈ ၶႅမ်ႉၶႃႈ။ ဢၼ်ၼႆႉ ၶႅမ်ႉဢႃႈ ၼၢင်းယုၼ်ႉ ပႃႈယုၼ်ႉ။ 098-448-9489 ၼႆႉ ၶႅမ်ႉၵႄႈ လီၵႄႈ။ 094-867-6088 ႁႃမႂ်ႇၶႃႈ။ 066-039-1155 ႁႃမႂ်ႇၶႃႈ။ 066-063-1922 ႁႃမႂ်ႇၶႃႈ။ 063-769-4310 ႁႃမႂ်ႇၶႃႈ။ 095-6959-8249 ဢူဝ်ႈ ၼႆႉ ၶႅမ်ႉၵႄႈ လီတႄႉတႄႉ။ 080-489-2877 ၼႆႉၼႃႇ ႁႃမႂ်ႇၶႃႈ။ 092-644-28779 ၸႂ်ႉလႆႈၶႃႈ။ 082-339-8294 ၸႂ်ႉလႆႈၶႃႈ။ ပေႃးၽႂ်ၶႂ်ႈလႆႈ ၵပ်းသိုပ်ႇမႃးတီႈ သြႃႇမိူင်းလီၼႃႇ၊ ၽႂ်ၶႂ်ႈလႆႈ မၢႆၽူင်းလီလီ ၼိုင်ႈဢၼ် 1000 ၼိုင်ႈဢၼ် 2000 မီး ၵဵဝ်ႇၸိူင်ႉႁိုဝ်ၵေႃႈလႆႈၼႃႇ၊ 1000 ၵေႃႈမီး 2000 ၵေႃႈမီးၼႃႇ။ ၵပ်းသိုပ်ႇမႃးၼႃႇ၊ ၼိုင်ႈဢၼ် 1000 ၼိုင်ႈဢၼ် 2000 ၼႃႇ။ သိမ်းထူဝ်းရသပ်း ၼိုင်ႈဢၼ် ၼိုင်ႈဢၼ် 1000 ၼိုင်ႈဢၼ် 2000 ၵပ်းသိုပ်ႇမႃး ၽႂ်ၶႂ်ႈလႆႈၵေႃႈ တေသူင်ႇပၼ်ၼႃႇ သူင်ႇပၼ်။ ပေႃးၶႂ်ႈလႆႈ 789 ၵေႃႈမီးဢိူဝ်ႈ၊ 789 ၵေႃႈမီးဢိူဝ်ႈ၊ မီးၼမ်ဢိူဝ်ႈ 789။ 789 ၼႆႉ ပိူၼ်ႈႁွင်ႉဝႃႈ ၼၵႃးၼႃႇ၊ 789 ၼႆႉ ပိူၼ်ႈႁွင်ႉ ၼၵႃး။ ၼၵႃးၼႆႉၵေႃႈ မီးငိုၼ်း မီးဢမ်းၼၢတ်ႈ မီးပႃႇရမီႇ ၼၼ်ႉၼႃႇ ဢၵျူဝ်း။ လူဝ်ႇၶတ်းၸႂ် သိုဝ်ႉဢၼ်လီလီၸႂ်ႉ ပေႃးဝႃႈ မၼ်းပဵၼ်ၵူပ်ႉပဵၼ်ၵူႈႁဝ်း ဢၼ်ၸမ်တူဝ်ႁဝ်းတႃႇသေႇ၊ ပဵၼ်ၵူပ်ႉပဵၼ်ၵူႈႁဝ်း ဢၼ်ၸပ်းတူဝ်ႁဝ်းတႃႇသေႇ၊ ပဵၼ်ၵူႈ ၸပ်းၸၢတ်ႈပၢၼ်ႁဝ်းၼႃႇ မၢႆၽူင်းၼႆႉၼႃႇ။ ပေႃးလီ ႁဝ်းၵေႃႈၸႂ်ႉတေႃႇၸူဝ်ႈသၢၵ်ႈႁဝ်းဢႃႈ၊ ပေႃးဢမ်ႇလီ ႁဝ်းၵေႃႈလႅၵ်ႈႁႂ်ႈ။ 061-5158-248 ဢၼ်ၼႆႉလီၶႃႈ ၼႆႉလီၵႄႈ ၶႅမ်ႉၵႄႈ။ 061-515-8248 ၼႆႉ ၶႅမ်ႉၵႄႈၼႆႉ။ 061-515-8248 ၼႆႉ ၶႅမ်ႉၵႄႈ။ တဵမ်ၸူဝ်ႈမူင်းႁႃႉ ဝႆးၵႄႈလႃႈ။ တဵမ်ၸူဝ်ႈမူင်းၼေႃႈၶႃႈဝႃႈ ၶႃႈတေလၢတ်ႈ ပေႃးၽႂ်ၶႂ်ႈလႆႈ မၢႆၽူင်းလီလီၵေႃႈ ၵပ်းသိုပ်ႇမႃး။ ၶႃႈသြႃႇမိူင်းလီၼႆႉ ၶၢႆမၢႆၽူင်းဢၼ်လီ ယဝ်ႉၵေႃႈ ၶၢႆပပ်ႉလိၵ်ႈတႆး ယဝ်ႉၵေႃႈ ပေႃးၽႂ်ၶႂ်ႈလႆႈ ၸဝ်ႈသီႇဝလီႇၶီႇပႄႉ ဢမ်ႇၼၼ်ၵေႃႈ ၸဝ်ႈသီႇဝလီႇလၢပ်ႈလီ ၸဝ်ႈသီႇဝလီႇလၢပ်ႈလီ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ယဝ်ႉၵေႃႈ ၸဝ်ႈဢုပၵု ပေႉၽေး ၼႆၶႃႈ။ ပေႃးၽႂ်ၶႂ်ႈၸိူင်ႉၼႆ ၵပ်းသိုပ်ႇမႃးၼႃႈ။ ၸဝ်ႈသင်ႇၵႅတ်ႇၸေးၼႆႉ သူၸဝ်ႈထွမ်ႇလႆႈသိုဝ်ႈပိုၼ်းၶႃႈလႃႈ။ မၼ်းၼႆႉ မိူဝ်ႈပဵၼ်ၵူၼ်းၼႃႇ မၼ်းလႆႈတႃးသီၽြႃးပဵၼ်ၸဝ်ႈၼႆႉ ပိူၼ်ႈႁဵတ်းဝႆႉႁၢင်ႈၽြႃးပဵၼ်ၸဝ်ႈယဝ်ႉၵေႃႈ မၼ်းၵေႃႈသိုဝ်ႉၼမ်ႉယႃႈၶမ်းမႃးတႃးဝႃႈ မၼ်းလႆႈတႃးသီၽြႃးပဵၼ်ၸဝ်ႈ။ ၽိူဝ်ႇၵိူတ်ႇမႃးၼႆႉ ႁၢင်ႈလီၼႃႇ ၸဝ်ႈသင်ႇၵႅတ်ႇၸေးၼႆႉ ႁၢင်ႈလီၼႃႇ။ ယဝ်ႉၵေႃႈ ပေႃႈၼႆႉပဵၼ်သြႃႇၼႃႇ ပေႃႈၼႆႉပဵၼ်သြႃႇ ပဵၼ်သြႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ၵႂႃႇႁေႃးတြႃးတိင်ႇတိင်ႇ မၼ်းသမ်ႉယိၼ်းၶၢဝ်ႇ မၼ်းယိၼ်းၶၢဝ်ႇ ဝႃႈၽြႃးပဵၼ်ၸဝ်ႈၼႆႉ ၵႂႃႇႁေႃးတြႃးမိူင်းၵႂႃႇလႂ်လူး ႁဝ်းတေမိူဝ်းပၢင်းမႃးႁေႃး တီႈမိူင်းႁဝ်းၼႆႉၼႆႉ မၼ်းၵေႃႈလၢတ်ႈ ၶုၼ်ႁေႃၶမ်းႁေၵေႃႈ ၶုၼ်ႁေႃၶမ်းၵေႃႈ တႅင်ႇတင်ႈပၼ် ပဵၼ်တူဝ်တႅၼ်း ႁေၵေႃႈ မိူဝ်းပၢင်းၽြႃးပဵၼ်ၸဝ်ႈ ႁႂ်ႈမႃးႁေႃးတြႃး မႃးသုင်းသွမ်းမႃးတီႈမိူင်းၶဝ်။ ၵမ်းၼႆႉ ၶုၼ်ႁေႃၶမ်း ဢၢပ်ႈပၼ်ၵူၼ်းၸဵတ်းၵေႃႉ ဢၢပ်ႈပၼ်ၵူၼ်းၸဵတ်းၵေႃႉ။ ၵမ်းၼႆႉ ပေႃးမိူဝ်းႁွတ်ႈၽြႃးပဵၼ်ၸဝ်ႈၼႆႉ မၼ်းမိူဝ်းလၢတ်ႈဝႃႈ ၶႃႈႁပ်ႉပုၼ်ႈၽွၼ်းမႃး ႁႂ်ႈမႃးပၢင်းၽြႃးပဵၼ်ၸဝ်ႈႁဝ်း မိူဝ်းႁေႃးတြႃးတီႈမိူင်းႁဝ်း ၼႃႇ။ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ ၼင်ႈထွမ်ႇတြႃးၵွၼ်ႇ။ ၽြႃးပဵၼ်ၸဝ်ႈႁေႃးတြႃးပၼ်ၼႃႇ မၼ်းၸဝ်ႈလႆႈသေႃးတႃႇပၼ်ႇၼႆႉ လႅင်းၵႂႃႇၵမ်းလဵဝ် လႆႈတြႃးၵႂႃႇၵမ်းလဵဝ်။ ပေႃးလႆႈတြႃးၼႆႉ မၼ်းၸဝ်ႈႁႂ်ႈတင်းတပႄးၸဵတ်းၵေႃႉၵေႃႈ ယွၼ်းပဵၼ်တပႄးၽြႃးပဵၼ်ၸဝ်ႈ ႁႂ်ႈလႆႈပဵၼ်ရႁၢၼ်း။ ၽြႃးပဵၼ်ၸဝ်ႈၵေႃႈ ၶၢမ်ႇၵႃႈၼၼ်ႉၵမ်းလဵဝ် ၶၢမ်ႇပဵၼ်ရႁၢၼ်းတင်းၸဵတ်းၵေႃႉ တင်းတပႄးမၼ်းႁူၵ်းၵေႃႉ ပၢင်းၸဝ်ႈသင်ႇၵႅတ်ႇၸေးၼႆႉ။ ၵမ်းၼႆႉ ယူႇၸွမ်းၽြႃးပဵၼ်ၸဝ်ႈ မၼ်းၵေႃႈဢမ်ႇလိုမ်းပုၼ်ႈၽွၼ်းမၼ်း။ မၼ်းဝႃႈ ဢိူဝ်ႈ မိူဝ်ႈၶႃႈဢွၵ်ႇႁိူၼ်းမႃးၼႆႉ ၶုၼ်ႁေႃၶမ်းႁႂ်ႈၶႃႈမႃးပၢင်းၽြႃးပဵၼ်ၸဝ်ႈႁဝ်း မိူဝ်းႁေႃးတြႃးတီႈမိူင်းႁဝ်းဢူင်။ ၶႅၼ်းတေႃႈ ၽြႃးပဵၼ်ၸဝ်ႈ ၵျွၵ်ႉမိူဝ်းႁေႃးတြႃးတီႈမိူင်းႁဝ်းၶႃႈသေၵမ်းၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ႁဝ်းၸဝ်ႈဢမ်ႇမိူဝ်းၵေႃႈ မိူၼ်ႁဝ်းၸဝ်ႈမိူဝ်းယဝ်ႉ။ ႁႂ်ႈတူဝ်ၸဝ်ႈၼႆႉ ၸဝ်ႈသင်ႇၵႅတ်ႇၸေးၼႆႉ ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ မိူဝ်းႁေႃးတြႃးတီႈမိူင်းၼၼ်ႉလႃႈ။ ၵမ်းၼႆႉသမ်ႉ ၸဝ်ႈသင်ႇၵႅတ်ႇၸေးၼႆႉၵေႃႈ ႁပ်ႉၶေႃႈၵႂၢမ်း ႁပ်ႉ ဢိူဝ်ႈ ဢမၽၼ်ႇတေႇ တီႈၽြႃးပဵၼ်ၸဝ်ႈဝႃႈ ဢေႃႈၶႃႈ။ ယဝ်ႉၵေႃႈ ပဵၼ်ရႁၢၼ်းမႃးတင်းၸဵတ်းပႃး မႃးၶိုၼ်းတီႈမိူင်း။ ပေႃးမႃးၶဝ်ႈမိူင်းမႃးၵေႃႈ ပိူၼ်ႈဝႃႈ ႁိူဝ်ႉ မိူင်းၸဝ်ႈ မိူဝ်ႈၵူႈပွၵ်ႈၼႆႉ ၸိုဝ်ႈပႃႇလိၼႆႉ ပိူၼ်ႈႁွင်ႉ ၵၸ်ႉၸႃႇယၼ။ ၸဝ်ႈၵၸ်ႉၸႃႇယၼ ၵႂႃႇပၢင်းၽြႃးပဵၼ်ၸဝ်ႈမႃး၊ ၽြႃးပဵၼ်ၸဝ်ႈမႃး ၸဝ်ႈပဵၼ်ရႁၢၼ်းမႃးလႃႈ။ မၼ်းဝႃႈ ဢိူဝ်ႈ ႁဝ်းပဵၼ်ရႁၢၼ်းၼႃႇ၊ ႁဝ်းပဵၼ်တပႄးၽြႃးပဵၼ်ၸဝ်ႈ။ ၵမ်းၼႆႉၵေႃႈ မိူဝ်းႁေႃးတြႃးၶိုၼ်းၼႃႇ၊ ႁေႃးတြႃးၼႆႉ ဢူဝ်း ႁေႃးလႆႈလီၼႃႇ ၶႅမ်ႉၼႃႇ ၼႃႇ။ လွင်ႈၽၢႆႇႁေႃးၼႆႉ ၶႅမ်ႉၼႃႇ။ မၼ်းၸဝ်ႈၼႆႉ ႁၢင်ႈလီၼႃႇ လဝ်ႈၼႃႇ ႁၢင်ႈလီၼႃႇ။ ႁေႃးတြႃးၵေႃႈ ၶႅမ်ႉၼႃႇ။ ၵမ်းၼႆႉ ၶျွတ်ႈဢဝ်တင်းဝၢၼ်ႈတင်းမိူင်း ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတင်းမူတ်း။ မၼ်းၸဝ်ႈ ႁေႃးၶျွတ်ႈၽီၶျွတ်ႈၵူၼ်းလႆႈ ႁေလႄႈ ၽြႃးပဵၼ်ၸဝ်ႈၵေႃႈ လႆႈယုၵ်ႉယွင်ႈဝႃႈ လွင်ႈၽၢႆႇႁေႃး ၼႃႇ လွင်ႈၽၢႆႇႁေႃး ႁေႃးဢၼ်ႁေႃးလႆႈလီၶႅမ်ႉလိူဝ်ပိူၼ်ႈ ဢၼ်ပၼ်သၽေႃးတြႃး လႅင်းလီ ၸႅင်ႈလီ ၵူၼ်းထွမ်ႇၵေႃႈ ၶဝ်ႈၸႂ်လႅင်းလီလိူဝ်ပိူၼ်ႈၼႃႇ ၸဝ်ႈၼႆႉ ၼႆႉ ၽြႃးပဵၼ်ၸဝ်ႈပၼ်ပွႆႉၼႃႇ လႆႈပွႆႉ လႆႈဢေႇၵတၵ်ႈ ၽၢႆႇႁေႃး ဢၼ်ၶႅမ်ႉလိူဝ်ပိူၼ်ႈဢႃႉ ၸဝ်ႈသင်ႇၵၸေးၼႆႉ။ ၸဝ်ႈသီႇဝလီၼႆႉသမ်ႉ လၢပ်ႈလီလိူဝ်ပိူၼ်ႈ၊ ၸဝ်ႈသင်ႇၵၸေးၼႆႉသမ်ႉ ၽၢႆႇႁေႃးလီလိူဝ်ပိူၼ်ႈ၊ ၽၢႆႇႁေႃး ၽၢႆႇဢဝ်တြႃးၽြႃးၸဝ်ႈ ၶိုၼ်းသိုပ်ႇႁေႃးၼႆႉ ၶႅမ်ႉလိူဝ်ပိူၼ်ႈ။ ၸဝ်ႈဢုပၵု သမ်ႉပေႉၽေးၼႃႇ၊ ပေႃးမီးၽီမႃးယႃႉၼႆ ပိူၼ်ႈႁႂ်ႈၸဝ်ႈဢုပၵုၼႆႉၵေႃႈ သင်ႇသွၼ်ၽီႁၢႆႉ။ ၸင်ႇဝႃႈ ၸိုဝ်ႈပိူၼ်ႈဝႃႈ ၸဝ်ႈဢုပၵုပေႉၽေး၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈ၊ ၸဝ်ႈဢုပၵုပေႉၽေး၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီ လၢပ်ႈလီ ၼႆ ပိူၼ်ႈဝႃႈၸိူင်ႉၼၼ်။ မၼ်းပဵၼ်ၵႂၢမ်းၸပ်းလႅပ်ႈ။ ၵမ်းၼႆႉ ၸဝ်ႈသင်ႇၵၸေးၼႆႉ ႁၢင်ႈလီၼႃႇ၊ ၸဝ်ႈသင်ႇၵၸေးၼႆႉ ႁၢင်ႈလီၼႃႇ။ ပေႃးၵႂႃႇလႂ်ၼႆ ပိူၼ်ႈတူၺ်းၸွမ်း လမ်းၸွမ်း မီးၵူၼ်းၸၢႆး ဝူၼ်ႉဝႃႈ ၸဝ်ႈသင်ႇၵၸေးၼႆႉ ႁၢင်ႈလီၼႃႇ ၼႆဝႃႈ ဝူၼ်ႉၽိတ်းဝႃႈ ဝူၼ်ႉၽိတ်းႁေ ဢဝ်ၵူၼ်းၸၢႆးၵေႃႉၼၼ်ႉ ပဵၼ်မႄႈယိင်းၵႂႃႇ ယဵၼ်းပဵၼ်မႄႈယိင်းၵႂႃႇ။ ၵမ်းၼႆႉ သမ်ႉဢၢႆပိူၼ်ႈၼႃႇ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ၵႂႃႇယူႇထႅင်ႈမိူင်း။ ၵမ်းၼႆႉ လၢႆလၢႆပီယဝ်ႉ ပိူၼ်ႈၵေႃႈဝႃႈ ပိူၼ်ႈသမ်ႉၵႂႃႇႁၼ်မၼ်းဝႃႈ ပိူၼ်ႈသမ်ႉၵႂႃႇႁၼ်မၼ်း ႁိူဝ်ႈ မႂ်းသမ်ႉမႃးမီးၵၼ်လႆႈႁႃႉၼႆ မႂ်းဢမ်ႇမိူဝ်းၶိုၼ်းမိူင်းမိူဝ်းႁႃႉၼႆ ၶႃႈဢမ်ႇႁတ်းမိူဝ်း မိူဝ်ႈလဵဝ်ၼႆႉ ၶႃႈပဵၼ်မႄႈယိင်းပႅတ်ႈယဝ်ႉဝႃႈ ဝႃႈၼႆဝႃႈ။ ႁိူဝ်ႈ မႂ်းၵႂႃႇႁၢင်ႈဢႃႈၼႆ ၶႃႈၵႂႃႇၽိတ်းၸဝ်ႈသင်ႇၵၸေးဢိူဝ်ႈ ၶႃႈၵႂႃႇဝူၼ်ႉၽိတ်းဢိူဝ်ႈၼႆ။ ႁိူဝ်ႈ ပေႃးၸိူင်ႉၼၼ်ၵေႃႈ မႂ်းတွင်းပၢၼ်ႇၶိုၼ်းလႄႈ ၼႆဝႃႈ။ ပေႃးမႂ်းဢမ်ႇတွင်းပၢၼ်ႇၼႆ မၼ်းဢမ်ႇႁၢႆလႆႈလူး မႂ်းတွင်းပၢၼ်ႇၶိုၼ်းလႄႈ။ သမ်ႉၶိုၼ်းမႃးတွင်းပၢၼ်ႇၸဝ်ႈသင်ႇၵၸေး။ ၸဝ်ႈသင်ႇၵၸေးၵေႃႈ ၶိုၼ်းပၼ်ဢၶႂၢင်ႉမၼ်းႁေ ပေႃးပၼ်ဢၶႂၢင်ႉ ဢဝ်လႆႈၶိုၼ်းပဵၼ်ၵူၼ်းၸၢႆးၶိုၼ်းၼႃႇ ၼႃႇ ၶိုၼ်းပဵၼ်ၵူၼ်းၸၢႆးၶိုၼ်း။ ႁေလႄႈ ၵမ်းၼၼ်ႉ မၼ်းၵေႃႈယွၼ်းပဵၼ်ရႁၢၼ်း ႁေၵေႃႈၶၢမ်ႇပဵၼ်ရႁၢၼ်း ႁဵတ်းတပႄးၸဝ်ႈသင်ႇၵၸေး။ ၵမ်းၼႆႉ ၸဝ်ႈသင်ႇၵၸေးၼႆႉ ဢမ်ႇၶႂ်ႈႁၢင်ႈလီ ႁၢင်ႈလီ ပေႃးႁၢင်ႈလီၼႆ ၵိတ်ႇၵွတ်ႇၼႃႇ ၸႃႉၵႂႃႇၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ ၶႃႈႁဝ်းဢမ်ႇၶႂ်ႈႁၢင်ႈလီၶႃႈ။ ႁၢင်ႈလီၼႆ ၵိတ်ႇၵွတ်ႇၼႃႇ ပိူၼ်ႈၵေႃႈဝူၼ်ႉဢမ်ႇလီ ၽိတ်းသိၼ်ၽိတ်းထမ်း ဝူၼ်ႉလွင်ႈဢမ်ႇလီ ၵၢင်လႂ်ၵေႃႈၵိတ်ႇၵွတ်ႇၼႃႇ မႄႈယိင်းၵေႃႈၸွမ်းၼမ်ၼႃႇ ၶႃႈၵေႃႈၵိတ်ႇၵွတ်ႇၼႃႇ ၵႂႃႇတုင်းသွမ်းၵေႃႈ ၵႂႃႇၸွမ်းၵၼ် ရႁၢၼ်းၸဝ်ႈတင်းၼမ်တင်းလၢႆၵေႃႈ ပိူၼ်ႈမႃးလူႇၶႃႈၼမ်ႁႂ်ႈပိူၼ်ႈ ၶႃႈဢမ်ႇၶႂ်ႈပဵၼ် ႁႂ်ႈၶႃႈဢမ်ႇၶႂ်ႈႁၢင်ႈလီ။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ ဢိူဝ်ႈ ပေႃးၸိူင်ႉၼၼ်ၵေႃႈ ၸဝ်ႈၵႂႃႇၼင်ႈသမႃႇထိ ထူၺ်ႈၸႂ်ၶဝ်ႈယၢဝ်းယၢဝ်းၼႃႇ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈဢဝ်ၽုင်းတၶူဝ်း ႁဵတ်းႁႂ်ႈတူဝ်ၼႆႉပီးၼႃႇ ပီးပီးၶၢဝ်ၶၢဝ် ပုမ်ထူဝ်းထူဝ်း ၵႅမ်ႈယွၼ်ႇယွၼ်ႇ ဝၢၼ်ႁူယွၼ်ႇယွၼ်ႇ။ ၵမ်းၼႆႉသမ်ႉ ပီးၼႃႇ ဢလႃးၼႃႇ ပိူၼ်ႈၵေႃႈ ဢမ်ႇပေႃးၵႃႈႁိုဝ် ပိူင်ပီးတႄႉ ၵူၺ်းၵႃႈ ၵူၼ်းလူင်ၼႃႇ ၵူၼ်းလူင် ၵူၼ်းဢသၢၵ်ႈယႂ်ႇသမ်ႉ ယုမ်ႇယမ်ဢိူဝ်ႈ ၵမ်းၼႆႉၶႃႈ။ ၵူၼ်းလူင် ၵူၼ်းယႂ်ႇၵူၼ်းလူင်သမ်ႉ ယုမ်ႇယမ်ဝႃႈ ဢိူဝ်ႈ ၸဝ်ႈသင်ႇၵၸေးၼႆႉ လူဝ်ႇလႆႈ ဢၼ် လူဝ်ႇလႆႈလူႇ လူဝ်ႇလႆႈဝႆႈဢိူဝ်ႈ။ ပေႃးဝႃႈမၼ်းၸဝ်ႈၼႆႉပဵၼ် လၵ်းသၼႃႇ ယူႇလီပီးသၢၼ်းဢိူဝ်ႈၼႆ ၼႆဝႃႈ ယူႇလီပီးသၢၼ်း ၵူၼ်းႁဝ်းၼႆႉ လူဝ်ႇလႆႈယူႇလီပီးသၢၼ်းဢိူဝ်ႈ ၼႃႇ။ ၵူၼ်းၼႆႉသမ်ႉ ၵႂႃႇလူႇၵႂႃႇဝႆႈဝႃႈ ဢိူဝ်ႈ ၸဝ်ႈႁဝ်းၼႆႉ ယူႇလီပီးသၢၼ်း ႁဝ်းၶႃႈယွၼ်းႁႂ်ႈလႆႈယူႇလီပီးသၢၼ်း ႁဝ်းဝႃႈၼႆဝႃႈ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၼႆႉ ၵျိူၵ်ႈၼႃႇဝႃႈ ပေႃးယူႇလီပီးသၢၼ်းၼႆႉၼႃႇ ပေႃးဝႃႈယူႇလီပီးသၢၼ်းၼႆႉ ၶဝ်ၵျိူၵ်ႈၼႃႇ ၼႆဝႃႈ ၵူၼ်းၵူႈပွၵ်ႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းလူႇၵူၼ်းဝႆႈသမ်ႉ ၼိုင်ႈၶႅၼ်းၼမ်လိူဝ်ၵဝ်ထႅင်ႈၼႃႇ ၼိုင်ႈၶႅၼ်းၼမ်လိူဝ်ၵဝ်။ ၸင်ႇဝႃႈ ပဵၼ်ၸဝ်ႈရႁၢၼ်းတႃႇ ပႃးဢၼ်ပိူၼ်ႈလူႇပိူၼ်ႈဝႆႈ ၼမ်တႄႉတႄႉ ၸဝ်ႈၼိုင်ႈၼႃႇၶႃႈ။ ၼၼ်ႉၵေႃႈ ၽိူင်ပီးမႃး ပိူၼ်ႈႁွင်ႉမႃး ႁွင်ႉဝႃႈ ၸဝ်ႈဢၼ်ယူႇလီပီးသၢၼ်းၼႆႉ ၸဝ်ႈသင်ႇၵေႇၸေးၼႆႉၼႃႇ။ ပေႃးၸိူင်ႉၼၼ် ႁဝ်းၶႃႈပဵၼ်ၵူၼ်းႁႃငိုၼ်းႁႃၶမ်းၼႆႉၵေႃႈ ႁႂ်ႈမီးသၢမ်ၸဝ်ႈၼၼ်ႉၼႃႇၼေႃႈ။ မီးၸဝ်ႈသီႇဝလီႇ လၢပ်ႈလီ၊ မီးၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ၊ ယဝ်ႉၵေႃႈ မီးၸဝ်ႈဢုပၵုတ်ႈ ပေႉၽေး။ ယဝ်ႉၵေႃႈ ပေႃးႁဝ်းမီး ႁဝ်းၵေႃႈဝႆႈၵူႈဝၼ်းၼႃႇ။ ၵမ်းဝႆႈၸဝ်ႈသီႇဝလီႇၵေႃႈ ဝႆႈၸဝ်ႈသီႇဝလီႇႁေ၊ ၵမ်းဝႆႈၸဝ်ႈသင်ႇၵေႇၸေးၵေႃႈ ဝႆႈၸဝ်ႈသင်ႇၵေႇၸေးႁေ၊ ၵမ်းဝႆႈၸဝ်ႈဢုပၵုတ်ႈၵေႃႈ ဝႆႈၸဝ်ႈဢုပၵုတ်ႈႁေၼႆ ဝႆႈသၢမ်ပႃးႁေၼႆၵေႃႈ ဝႆႈၽြႃးထႅင်ႈႁေပႃး ၶႅပ်းၼႃႇဝႃႈၼႃႇ။ ႁႂ်ႈပဵၼ်ၽွၼ်းလီ ၽူႈလႆႈငိၼ်းတင်းသဵင်ႈ။ ပေႃးဝႃႈၶႂ်ႈပရၢတ်ႈထၼႃႇပႃး ၶႂ်ႈလႆႈမၢႆၽူင်းၶႅမ်ႉၶႅမ်ႉၼႆၵေႃႈ ၸွမ်းၼင်ႇသြႃႇမႃးလၢတ်ႈၼႄဝႃႈ 168 ၵေႃႈၶႅမ်ႉ၊ 789 ၵေႃႈၶႅမ်ႉ၊ 159 ၵေႃႈၶႅမ်ႉ၊ 6395 ၵေႃႈၶႅမ်ႉ၊ 4289 ၵေႃႈၶႅမ်ႉ၊ 782 ၵေႃႈၶႅမ်ႉ။ ၸိူဝ်းၼႆႉမၼ်းပဵၼ်တူဝ်ၶႅမ်ႉၶႃႈၼႃႇ။ ႁႂ်ႈပေႃႈမႄႈပီႈၼွင်ႉၶဝ် မီးငိုၼ်းမီးၶမ်းၼမ်ၼမ်ၵၼ် ၵူႈၵေႃႉၵူႈၵူၼ်းၼႃႇ။ ၼႆႉၵေႃႈ ဢဝ်မႃးတၢင်ႇလၢတ်ႈပၼ် မိူဝ်ႈၼႆႉၵေႃႈ ၶၢဝ်းယၢမ်းၸူဝ်ႈမူင်းပၢႆယဝ်ႉၼႆဝႃႈ ၶဝ်ဝႃႈ။ ၼၼ်ႉၵေႃႈ ၸင်ႇၵွႆႈႁူပ်ႉထႅင်ႈၼႃႇ၊ ၸင်ႇၵွႆႈမႃးလၢတ်ႈတေႃႇၵၼ်ထႅင်ႈ။ မိူဝ်ႈၼႆႉၵေႃႈ ဢဝ်ၵႃႈၼႆႉၵွၼ်ႇ။ ၽူႈထွမ်ႇငိၼ်းၶဝ် ၶႃႈၵေႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၵူႈၵူၼ်းၶႃႈၼေႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမေႃႁၵ်ႉၵၼ်ၼမ်ၼမ်၊ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်သေၵမ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။